ဢဝ်တီႈပိူၼ်ႈသူင်ႇမႃး မိူဝ်ႈၵၢင်ဝၼ်း 11 မူင်း ႁိုဝ်တဵင်ႈ 11 မူင်း 12 မူင်းၼႆႉၶႃႈၼေႃႈ။ ပိူၼ်ႈဝႃႈ မၢၼ်ႈၵပ်းလွႆ မၢင်ၵၼ်ထႅင်ႈၼႃႇ တီႈပၢၵ်ႇပၢႆႁႃႈလၵ်းၶႃႈၼေႃႈ။ တၢင်းတီႈၵျူဝ်ႇၵူဝ်ႇပၢင်သၢႆးၶႃႈၼေႃႈ၊ ၵျူဝ်ႇပၢင်သၢႆးၵေႃႈ ယိုဝ်းၵၼ်ၼႆၶႃႈ။ မိူဝ်ႈၼႆႉ ယွၼ်းႁႂ်ႈပီႈၼွင်ႉႁဝ်းၶဝ် ပွတ်းႁွင်ႇႁဝ်းၶႃႈ ႁႂ်ႈလွတ်ႈၽေးၶဵၼ်ၵူႈၵေႃႉၶႃႈၼေႃႈ။ ၽင်းသတိၵၼ်ၶႃႈ။ ၵေႃႈ ၽွမ်ႉမႃးၵေႃႈ မိူဝ်ႈလဵဝ်ၼႆႉၵေႃႈ တီႈလတ်းလူတ်ႉၵႃးၵေႃႈ ၵႂႃႇဢမ်ႇလႆႈၶႃႈၼေႃႈ။ ၸိုဝ်ႈၵၼ်ၸွတ်ႇၵၼ် တီႈဝၢၼ်ႈၶၼ်ၶႃႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈ ယူႇၼႂ်းဝၢၼ်ႈၶႃႈၼေႃႈ။ မုၵ်ႉပႂ်ႉတွၼ်ႈႁပ်ႉဢၢႆႈလွႆၶဝ်။ ၵမ်းၼႆႉ ဢၢႆႈလွႆၶဝ် ယူႇၼႂ်းဝၢၼ်ႈႁႄႉ ယူႇၼႂ်းလွႆႁႄႉ ၶဝ်ဝႃႈလွႆၶႃႈၼေႃႈ၊ ယူႇၼႂ်းလွႆ ၶိုၼ်းမၢင်မႃးၵေႃႈ ဢိူဝ်ႈ ၶႃႈၼေႃႈ။ ၽႂ်လႆႈတၢႆတႄႉ ပႆႇႁူႉၶၢဝ်ႇၶႃႈၼႃႇ၊ ၽႂ်လႆႈတၢႆ ၽႂ်လႆႈၸဵပ်းတႄႉ ပႆႇႁူႉၶႃႈ။ ဢၼ်တီႈမၼ်းႁူႉ ဢၼ်တီႈမၼ်းလႅဝ်တႄႉ ၶိုဝ်းပဵၼ်ပီႈၼွင်ႉၵူၼ်းမိူင်းၶႃႈၼေႃႈ။ ၶႃႈၼႃႇၶႃႈ ပီႈၼွင်ႉၵူၼ်းမိူင်းၶႃႈၼႃႇ ၶဝ်ႁၼ်ၸႂ်ၵျႃႉ ဢမ်ႇၸၢင်ႈႁိုဝ်ၶႃႈၼေႃႈ။ ပဵၼ်ပွင်လႂ်တႄႉ ပေႃးႁဝ်းၶႃႈပဵၼ်ၽူႈယႂ်ႇၵူၼ်းလူင်တႄႉ ႁဝ်းၶႃႈၵေႃႈ တေယွၼ်ႇယၢၼ်းပၼ်ၼႆ ဢုပ်ႇၵၼ်ၶႃႈၼေႃႈ။ တႄႇၵူၺ်းဝႃႈ မိူဝ်ႈလဵဝ် ပၼ်ႁႃၼႂ်းပွတ်းႁွင်ႇၼၼ်ႉ မၼ်းမီးၸေးၼႃႇၶႃႈ၊ မၼ်းမီးၸေးၼႃႇလႄႈ ၽႂ်ၽႂ်ၵေႃႈ ၶႂ်ႈၶွင်ပဵၼ်ၶွင်ၽႂ်ၶွင်မၼ်းၶႃႈၼေႃႈ။ ၵူၺ်းဝႃႈ ဢဝ်ပဵၼ်ၼႆႉ ဢဝ်ပဵၼ်လႆႈၶႃႈ။ ၼင်ႇၼႆ ပိူၼ်ႈႁဵတ်းၵေႃႈ ပဵၼ်ၽႅၼ်ႇလိၼ်မိူင်းတႆးယူႇလီၶႃႈၼႃႇ။ မၢၼ်ႈယူႇမႃး လၢႆသိပ်းပီမိူင်းဢေႃႈၼေႃႈ၊ မၢၼ်ႈယူႇလၢႆသိပ်းပီမိူင်းၶႃႈ။ တႄႇဝႃႈ မၢၼ်ႈမိူၵ်ႈၶႃႈၼႆႉၵေႃႈ မိူၵ်ႈယူႇၶႃႈၼေႃႈ။ တႄႇဝႃႈ ဢၼ်မိူၵ်ႈမၢၼ်ႈၼၼ်ႉ ပိူၼ်ႈၼႂ်းပၢၵ်ႇၼႆႉ မၼ်းတေမီးယူႇ 3% ၶႃႈၼေႃႈ၊ ဢၼ်တီႈမိူၵ်ႈၵေႃႈၶႃႈၼေႃႈ။ ဢၼ်တီႈဝႃႈ သိုၵ်းလွႆၼႆႉ ၵူဝ်းၵၢင်ႉၶဝ်ႁိုဝ်ၼႆ KIA ႁိုဝ် သိုၵ်းၶၢင်ၸိူဝ်းၼႆႉ မိူၵ်ႈလိူင်ႇၼႆ မိူၵ်ႈလိူင်ႇၼႂ်းပၢၵ်ႇၼႆႉ မီးပၢၵ်ႇၶႃႈၼေႃႈ။ ဢဝ်ၵူၼ်းမိူင်းတၢႆၵဵပ်းၶွၼ်ႇ ၶႃႈဢမ်ႇလႆႈငိၼ်းၶႃႈၼႃႇ တီႈဝႃႈမၢၼ်ႈ ၸႂ်ႈဝႃႈ ၶဝ်ႈၶၢင်ႈၼႆ ဢဝ်ၶၢင်ႈၶႃႈၼေႃႈ။ သင်ဝႃႈ မၢၼ်ႈၶုမ်းမိူင်းၸိူင်ႉၼႆၼႆ ႁဝ်းၶႃႈ ပီႈၼွင်ႉမိူင်းတႆးပွတ်းႁွင်ႇ တေလႆႈယူႇတီႈၼႆႈၶႃႈ။ ၶၼၢတ်ႈမၢၼ်ႈၼႆႉ ပႆႇပွႆႇမိူင်းၶႃႈၼႃႇ ႁဝ်းဝႃႈ ယိုဝ်းၵၼ်တၢႆဢေႃႈၶႃႈၼႃႇ။ ၶဝ်ၶႂ်ႈတီႈမႂ်း မႂ်းၶႂ်ႈတီႈၵဝ်ၼႆၶႃႈၼေႃႈ၊ မၢင်ႁူၵၼ် ယိုဝ်းၵၼ်ႁႅမ်ၵၼ်။ တႄႇတီႈၶဝ်တိုၵ်းမႃးၼႆႉ ၶဝ်ဝၢင်းၽႅၼ်မႃး တင်ႈတႄႇပီၵၢႆပီသိုၼ်းၼေႃႈၶႃႈ။ ၽႂ်ယူႇမိူင်းလင်ၶႃႈၼႆႉ ဢၼ်ၽႂ်ယူႇမိူင်းလင်ၼႆႉ ဢမ်ႇၼၼ်ၵေႃႈ ပီႈၼွင်ႉတႆးပွတ်းႁွင်ႇၶႃႈ တေႁူႉလီယူႇၶႃႈၼေႃႈ။ ဢၼ်ယူႇမိူင်းလင်တႄႉတႄႉၼႆႉ ပဵၼ်ၶႄႇၶႃႈၼေႃႈ ၶႄႇ။ ၵွပ်ႈဝႃႈ တင်ႈတႄႇၶူဝ်ႇဝိတ်ႉမႃးၼၼ်ႉ ၼၼ်ႉလႄႈ ၼႂ်းမိူင်းၶႄႇၵေႃႈ ဢမ်ႇၼမ်။ ၵွပ်ႈပိူဝ်ႈၼႆလႄႈ ၶဝ်ဝၢင်းၽႅၼ် ႁႂ်ႈမႃးတိုၵ်း တိုၵ်းၸၢဝ်းၶိူဝ်း တိုၵ်းသိုၵ်းမၢၼ်ႈၶႃႈၼေႃႈ။ တိုၵ်း ပေႃးဝႃႈ မၢၵ်ႇၵွင်ႈမီးယဝ်ႉၼႆ ၵမ်းၼႆႉ ၶဝ်တေမႃးယိုတ်းၵိၼ်ၼႂ်းၵူၼ်းမိူင်းၶႃႈၼေႃႈ။ သိုၵ်း ပေႃးဝႃႈသိုၵ်းလွႆၼႆၶႃႈၼႃႇ မႃးယိုတ်းၵိၼ်ၼႂ်းၵူၼ်းမိူင်း ၵဵပ်းၶွၼ်ႇ ၵဵပ်းသိုၵ်း ၵဵပ်းၶဝ်ႈ။ ပေႃးလႆႈငိုၼ်းမႃးယဝ်ႉၼႆ ၵမ်းၼႆႉၵေႃႈ သိုၵ်း သိုဝ်ႉမၢၵ်ႇၵွင်ႈ ၸိုၼ်းမိုဝ်း ၸိုၼ်းယၢမ်း မိူင်းၶႄႇၶႃႈၼႃႇ။ ၵမ်းၼႆႉ ၶႄႇတေလႆႈၽွၼ်းပရယူတ်ႇၶႃႈၼႃႇ၊ တေလႆႈၽွၼ်းလီမၼ်းၶႃႈ။ ၵွပ်ႈၼႆလႄႈ ႁဝ်းၶႃႈပီႈၼွင်ႉတႆး ဢၼ်ယူႇတၢင်းထုင်ႉမၢဝ်းၵေႃႈလီ၊ မူႇၸေႊ ၼမ်ႉၶမ်းၵေႃႈလီ၊ ပွတ်းႁွင်ႇႁဝ်းၶႃႈ ၵူႈဝၢၼ်ႈဝၢၼ်ႈ ၵူႈၸႄႈၸႄႈ ၵူႈမိူင်းမိူင်း ၶႃႈယူႇတၢင်းပွတ်းၵႆၵႆၼႆႉၵေႃႈ ၸႂ်ဢမ်ႇလီၸွမ်းၶႃႈၼေႃႈ။ မီးငိုၼ်းၵေႃႈ သိုဝ်ႉၵိၼ်လႆႈ၊ မီးၶဝ်ႈၵေႃႈ ဢမ်ႇၶၢႆပၼ်လႆႈ။ တၢင်ႇၵူၼ်းၵေႃႈ ၽႂ်ၽႂ်မၼ်းမၼ်းၵေႃႈ ဢိုပ်းတၢႆၼႂ်းပၢင်တိုၵ်းၶႃႈၼေႃႈ၊ ၼႂ်းပွႆးတိုၵ်းတီႈလႂ် ၶႃႈၵေႃႈ ငိၼ်းမွင်ၸႂ်ၸွမ်း။ ထႃႈဝႃႈ ပီႈၼွင်ႉပွတ်းႁွင်ႇႁဝ်းၶႃႈ တၢင်ႇၵူၼ်းတၢင်ႇၵူႈၵေႃႉ မီးၼမ်ႉၸႂ်ၸိူင်ႉႁိုဝ်ၼႆ ၶႂ်ႈၽၢၵ်ႇထိုင်ၶႃႈၼေႃႈ။ ယႃႇပေတူၺ်းႁၼ်တူဝ်ႁဝ်းၶႃႈၼႃႇ၊ တူၺ်းႁၼ်သုၼ်ႇလူမ်း ဢၼ်ပီႈၼွင်ႉလႄႈ ၸိူဝ်ႉၶိူဝ်းတီႈယူႇၸွမ်းၵၼ်ၼၼ်ႉ ၵဝ်မီးၵေႃႈ ယိုၼ်ႈပၼ်ၵၼ်ၶႃႈၼႃႇ။ မိူဝ်ႈႁဝ်းတုၵ်ႉ မိူဝ်ႈႁဝ်းမီးၽေးမီးၽႆးယူႇၸိူင်ႉၼၼ် ၵဝ်မီးဝႆႉၵိၼ်တႃႇၵူႈလဵဝ်၊ ၵဝ်မီးဝႆႉၵိၼ်တႃႇ ဢၼ်တီႈ ၵူၼ်းတီႈပိူၼ်ႈ ဢမ်ႇမီးသင်ၶႃႈၼေႃႈ၊ တူၺ်းထိုင်ပၼ်ပႃးၶႃႈ ပီႈၼွင်ႉၶႃႈၼႃႇ၊ တူၺ်းထိုင်ပႃးၶႃႈ။ ဢၼ်ၼႆႉ ႁဝ်းၶႃႈ ၶႂ်ႈမႃးယွၼ်းၽၢၵ်ႇထိုင် ၵွပ်ႈဝႃႈ မိူင်းတႆးႁဝ်းၶႃႈၼၼ်ႉၼႆႉ ပီႁဝ်းၶဝ်ႈႁိုင်ၼႆႉ ၶၢမ်ႇတၢမ်ႇသိုၵ်းၶၢမ်ႇသိူဝ်မႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ၽူႈၼမ်းတႆးမီးသွင်ၸုမ်းၶႃႈၼေႃႈ။ တႄႇပႆႇဢဝ်လႆႈၸုမ်းၶႃႈ။ မိူၼ်ဝၼ်းႁႆးၵေႃႈ ပႆႇၵေႃႇတင်ႈမိူင်းလႆႈၶႃႈၼႃႇ၊ မိူၼ်လွႆတႆးလႅင်းၵေႃႈ ပႆႇလႆႈဝၢၼ်ႈလႆႈမိူင်းၵၼ်တီႈၶႃႈၼေႃႈ။ ပီႈၼွင်ႉ ၽူႈၼမ်းတႆးႁဝ်းၶႃႈ တင်းသွင်ၽၢႆႇသွင်ၸုမ်းၵေႃႈ တင်းပႆႇၶဝ်ႈၵၼ်လႆႈၶႃႈၼေႃႈ။ ႁဝ်းၶႃႈၵူၼ်းမိူင်းၼႆႉ တုၵ်းယွၼ်းၸိူင်ႉႁိုဝ်ၼႆ ၶႂ်ႈပီႈၼွင်ႉ သွင်ၽၢႆႇသွင်ၸုမ်းၼႆႉ ၼိူဝ်လိူတ်ႈႁဝ်း ပေႃးဝႃႈ လွႆတင်းႁဝ်းၶႃႈ ၵေႃႈဢမ်ႇပွင်ႇၵၼ်လီၶႃႈၼေႃႈ။ ၸင်ႇဝႃႈဢမ်ႇပွင်ႇၵၼ်လီႁႃႉ၊ ဢၼ်တီႈပွင်ႇၵၼ်ၵေႃႈ မီးယူႇသေဢိတ်းဢွတ်းၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈလီပွင်ႇၸႂ် လိၵ်ႈၵေႃႈလိၵ်ႈဢၼ်လဵဝ်ၵၼ်၊ ၵႂၢမ်းတႆးၵေႃႈၵႂၢမ်းတႆးဢၼ်လဵဝ်ၵၼ်။ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း သင်ႇၶႃႇရႁၢၼ်းႁဝ်းၶႃႈ ယွၼ်းမႃး ပီႁဝ်းၶႃႈႁိုင် ပွင်ၵၼ်လႆႈၵေႃႈ ပွင်ၵၼ်လႆႈၶႃႈ၊ ၸပ်းမိုဝ်းၵၼ်လႆႈၵေႃႈ ၸပ်းမိုဝ်းၵေႃႇတင်ႈဝၢၼ်ႈမိူင်းႁဝ်းၶႃႈလႄႈ ပီႈၼွင်ႉပွတ်းႁွင်ႇႁဝ်းၶႃႈ တေဢမ်ႇလႆႈမီးၽေး တေဢမ်ႇလႆႈမီးလၢၼ်ႇ တေဢမ်ႇလႆႈတုၵ်ႉတၢင်းမႆႈတၢင်းၶီ တၢင်းလႆႈပၢင်းပၢႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၸိူင်ႉႁိုဝ်ၼႆ ဢဝ်ၵူၼ်းတီႈၶိုၼ်းၼႆႉ ပွတ်းၶွင်ႁဝ်းၶႃႈၼႆႉ ၽႂ်ၽႂ်ၶႂ်ႈလႆႈၶႃႈၼႃႇ ၽႂ်ၽႂ်ၶႂ်ႈလႆႈ။ တႄႉၶႃႈယုမ်ႇယမ်ဝႃႈ မၢၼ်ႈဢမ်ႇပွႆႇၶႃႈၼေႃႈ သိုၵ်းမၢၼ်ႈဢမ်ႇပွႆႇ။ ၶဝ်ၵႃႈၶႂ်ႈလႆႈၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈတေတွၼ်ႈၶဝ်ယူႇၼႂ်းပဵၼ်တပ်ႉဝႆႉ။ ပေႃးဝႃႈၶဝ်ပွင်တူဝ်ၵၼ်လႆႈၼႆ မၢၼ်ႈၼႆႉႁူတ်ႇတွၼ်ႈၼၼ်ႉၶႃႈၼႃႇ။ ၶႃႈဝူၼ်ႉဝႃႈ မၢၼ်ႈၼႆႉယီႈတွၼ်ႈၼၼ်ႉၶႃႈ။ မိူၼ်တီႈတၢင်းပၢင်သၢႆးႁိုဝ် ပၢၵ်ႇပၢႆႁႃႈလၵ်း မိူဝ်ႈၼႆႉၵေႃႈယီႈၵၼ်။ ၶႃႈထၢမ်မိူဝ်းဝႃႈ တီႈပၢင်သၢႆးၼႆႉ ၶႃႈထၢင်ႇဝႃႈ မၢၼ်ႈၼႆႉထွႆမူတ်းၶႃႈ။ တႄႉမၼ်းဢမ်ႇထွႆၶႃႈ။ ပေႃးဝႃႈၶႃႈၵေႃႈယၢမ်ႈယူႇမႃးတီႈပၢင်သၢႆး ၵျူဝ်ႇၵေႃႇပၢင်သၢႆးၶႃႈၼေႃႈ။ ပေႃးလုၵ်ႉပၢၵ်ႇပၢႆႁႃႈလၵ်းမႃး မီး 16 လၵ်းၶႃႈၼႃႇ။ လႄႈၵေႃႈ ၵွၼ်ႇတေၶဝ်ႈၼႂ်းမူႇ ၼႂ်းပၢင်သၢႆးၼၼ်ႉ တၢင်းၶိုၼ်ႈတပ်ႉမၢၼ်ႈၼႆႉ တေမီးၽၢႆႇၶႂႃမိုဝ်းၶႃႈၼေႃႈ၊ တေမီးယူႇၼိူဝ်ၵွင်းၶႃႈၼေႃႈ၊ တၢင်းတိတ်းၵၼ်တင်းမိူင်းၶႄႇပၼ်းတဵင်ၶႃႈ။ ပေႃးဝႃႈၶဝ်ႈတီႈသၢမ်ယႅၵ်ႈၶႃႈၼေႃႈ၊ ၶဝ်ႈမႃးၼႂ်းတီႈသၢမ်ယႅၵ်ႈတီႈပၢင်သၢႆးၵေႃႈ မၼ်းတေမီးတၢင်းၶိုၼ်ႈၼိူဝ်လွႆၶႃႈၼေႃႈ၊ တီႈတပ်ႉသိုၵ်းမၢၼ်ႈၼႃႇ။ ၶႃႈဝႃႈၵႃႈၼၼ်ႉ ဢမ်ႇတႅၵ်ႇငၢႆႈငၢႆႈၶႃႈၼေႃႈ၊ ဢမ်ႇတႅၵ်ႇငၢႆႈငၢႆႈ၊ မၼ်းပဵၼ်လွႆၼၼ်ႉသုင်ၼႃႇၶႃႈ။ ၶႃႈႁူႉဝႃႈ တႄႉဝႃႈၶႃႈၶဝ် ၶၢင်ႈမၢၼ်ႈၶႃႈၼႃႇ။ ပေႃးဝႃႈမၢၼ်ႈၶုမ်းဝၢၼ်ႈၶုမ်းမိူင်းၼႆ ပီႈၼွင်ႉမိူင်းႁဝ်းၶႃႈၼႆႉ တူၺ်းၶႃႈၼေႃႈ၊ တူၺ်းၶႃႈ တူဝ်ယၢင်ႇမၼ်း တီႈမိူင်းလႃးၶႃႈၼေႃႈ၊ တီႈမိူင်းလႃး။ ပေႃးတႆးႁဝ်းၵႃႉၶၢႆၼႆ ဢမ်ႇပၼ်ၶၢႆဢႃႈ တၢင်းမိူင်းလႃးၼႆႉၶႃႈၼႃႇ မိူင်းလႃး။ ပေႃးဝႃႈမိူင်းလႃးၵပ်းပၢင်သၢႆး ပၢင်သၢႆးၼႆႉ မၼ်းပဵၼ် ၸႂ်ႉငိုၼ်းၶႄႇၶႃႈၼေႃႈ။ ၵွပ်ႈၼၼ်လႄႈ တႆးႁဝ်းတူၵ်းတႅမ်ႇမႃးၵေႃႈႁိုင်ယဝ်ႉ။ တူၺ်းဢဝ်ၵႃႈၼၼ်ႉဝႆႉၶႃႈ။ ပေႃးဝႃႈၶဝ်လႆႈယိပ်း လႆႈတိုၵ်း လႆႈဢဝ် ပဵၼ်မိူင်းတႆးပွတ်းႁွင်ႇႁဝ်းၶႃႈၵႂႃႇၼႃႇ ပီႈၼွင်ႉတႆးၶႃႈ တေယူႇလႆႈၵိၼ်ၸိူင်ႉႁိုဝ်ၼႆ ဝူၼ်ႉတူၺ်းၶႃႈၼႃႇ ဝူၼ်ႉတူၺ်း။ ပိူၼ်ႈပီႈၼွင်ႉတႆးႁဝ်းၶႃႈၼၼ်ႉ ပေႃးႁဝ်းၶႃႈတေပိုတ်ႇၽိူၺ်တႄႉတႄႉ မၼ်းတေဢမ်ႇလီၶႃႈၼေႃႈ။ ပေႃးႁဝ်းၶႃႈတေလၢတ်ႈတႄႉတႄႉၼႆ ၶႃႈၶႂ်ႈၽၢၵ်ႇထိုင်ပီႈၼွင်ႉပွတ်းႁွင်ႇႁဝ်းၶႃႈ ယွၼ်းသိုၵ်းမၢၼ်ႈၼမ်ၼမ်ၶႃႈၼႃႇ။ ယွၼ်းသိုၵ်းမၢၼ်ႈၼမ်ၼမ်ၶႃႈ။ ပေႃးဝႃႈသိုၵ်းၸၢဝ်းၶိူဝ်းၼႂ်းမိူင်းတႆးၼႆႉ ၶႃႈဢမ်ႇၶႂ်ႈႁၼ်ၶႃႈၼႃႇ။ ၶႃႈၶဝ်ယၢမ်ႈလၢတ်ႈၵေႃႈလႆႈ ပေႃးၵေႃႈ လွႆၵေႃႈ ဢမ်ႇၸႂ်ႈမီးမိူင်းၶဝ် ယုင်ႈယၢင်ႈဢဝ်ၼႆ။ ၶၢင်ၵေႃႈ ပႆႇမီးမိူင်းထႅင်ႈ ဢဝ်မိူင်းတႆးႁဝ်းၵႂႃႇၵူၺ်းၶႃႈ။ ၶႃႈလၢတ်ႈလၢႆလၢႆပေႃးၶႃႈၼႃႇ။ မိူၼ်တီႈၵူဝ်းၵၢင်ႉၵေႃႈ ၼႂ်းတႆးတႃႉ 14 မဵဝ်း ၼႂ်းမိူင်းတႆးႁဝ်း မၼ်းၵေႃႈဢမ်ႇပႃး။ ၵွပ်ႈဝႃႈ မၼ်းၵဵဝ်ႇၵပ်းတီႈႁိူၼ်း မၼ်းၵဵဝ်ႇၵပ်းမၢၼ်ႈၽွင်ႈ တီႈၼၼ်ႈၼႃႇ။ မၢၼ်ႈၵေႃႈ ပၼ်ၶဝ်ယူႇယူႇယၢပ်ႇယၢပ်ႇ ယူႇယူႇငၢႆႈငၢႆႈမႃးႁေ ၵမ်းၼႆႉ ဢဵၼ်ႁႅင်းၶဝ်ယႂ်ႇၶိုၼ်ႈမႃး။ ၵမ်းၼႆႉ ၶႄႇၼႆႉၵေႃႈဝႃႈ ပေႃးလႆႈဢုပ်ႇၵၼ်ၼႆ ပၢင်တိုၵ်းၼႆ ယႃႇပေပေႃးယီႈပေႃးတိုၵ်းၵၼ်ၼႆ သူပ်းၶဝ်ၵူၺ်းၼႃႇ ၶဝ်လၢတ်ႈၸိူင်ႉၼၼ်။ တႄႇတၢင်းလင်ၼႆႉ ယီႈလႆႈမၢင်ၼႆၼႆ တီႈၶႄႇၼႆႉ ၸႂ်ၵူၼ်းၼႃႇၶႃႈၼႃႇ။ တႄႇၶႃႈဢမ်ႇလႆႈဝႃႈ ပႃးၶႄႇၵူႈၵေႃႉၶႃႈၼႃႇ။ ၶႃႈဝႃႈ ဢၼ်ပဵၼ်သိုၵ်း ဢၼ်ပဵၼ်ၵဵဝ်ႇၵပ်းၵၢၼ်သိုၵ်းၵူၺ်း ၶႃႈၼႃႇ ပီႈၼွင်ႉၶႃႈ။ တႄႇပေႃးၶႃႈၵေႃႈ ပဵၼ်ၶႄႇတႄႉတႄႉၶႃႈၼေႃႈ။ တႄႇၶႃႈၵေႃႈ တေဢမ်ႇသူၼ်ၸႂ်ၶႃႈ လွင်ႈၼႆႉ ၶႃႈဢမ်ႇသူၼ်ၸႂ်။ ပေႃးၶႂ်ႈဝႃႈ ၶိုဝ်းၶႃႈဝႃႈ ၶႃႈယူႇၼႂ်းၽႅၼ်ႇလိၼ်မႄႈမိူင်းတႆးမႃး ယဝ်ႉၶၢဝ်းႁိုင် ၶႃႈၵိူတ်ႇၼၼ်ႉယႂ်ႇၼၼ်ႉမႃး ၶႃႈဢမ်ႇလိုမ်းၶႃႈၼႃႇ။ ပေႃးဢမ်ႇၸမ်ပဵၼ် ၶႃႈၵေႃႈ တေဢမ်ႇလၢတ်ႈၶႃႈၼေႃႈ ၵႂၢမ်းမိူင်းပိူၼ်ႈၼႆႉ။ ၶႃႈလၢတ်ႈၵႂၢမ်းတႆး ပဵၼ်လၵ်းၶႃႈၼေႃႈ။ ပေႃးဝႃႈ ႁဝ်းၶႃႈယူႇၼႂ်းမိူင်းတႆးမႃး ဢၼ်တီႈတေလၢတ်ႈလၢတ်ႈမႃးၼႆႉၼႆႉ ဢၼ်တီႈ ၼွင်ၶဵဝ်ႁဝ်းႁိုဝ် သီႇပေႃႉ ၵျွၵ်ႉမႄး ၸိူဝ်းႁိုဝ် ၵူတ်ႉၶၢႆ ၸိူဝ်းသဵၼ်ႈမီႇႁွင်ႇ ၸိူဝ်းၼၼ်ႉၼေႃႈ သဵၼ်ႈမီႇၸိူဝ်းၼၼ်ႉ ပီႈၼွင်ႉၶဝ် ဢၼ်တီႈလႆႈပၢႆႈၽေးၵေႃႈ ၽင်ႉၵၼ်ဢိတ်းၶႃႈၼေႃႈ ၽင်ႉၵၼ်ဢိတ်း သတိၵၼ် ပေႃးဝႃႈ ယီႈၵၼ်ၼႃႇ သိုၵ်းလွႆၼႆႉ မိူၼ်တီႈလူဝ်ႇၶဝ်သႂ်ႇသိၼ်ႈၵႃႈပူင်းဝႆႉ ပေႃးသိုၵ်းလွႆၼႃႇ လူဝ်ႇသႂ်ႇသိၼ်ႈၵူၺ်းဢႃႈ လူဝ်ႇၸႂ်ႉသႂ်ႇသိၼ်ႈမႄးဢွၵ်ႇၵူၺ်း။ ပေႃးတိုၵ်းၵၼ်မႃး ၵူဝ်တၢႆႁမ်ႉပၢႆႈၶဝ်ၼေႃႈ ဝႃႈၼေႃႈ ၵျွင်း မဵဝ်းမႃးၵၢင်ႁၢဝ်ၼႆႉ ၶဝ်ဢမ်ႇဝူၼ်ႉဢဝ်ၶႃႈၼႃႇ။ ၶဝ်ဢမ်ႇဝူၼ်ႉဢဝ် မႃးၼိူဝ်လွႆ ၼိူဝ်ၵၢင်ႁၢဝ်ၼႆႉ ၶိူင်ႈမိၼ်မႃးႁိုဝ် လိၼ်ပႅၼ်ႇၶဝ်မႃးႁိုဝ်ၼႆ ပေႃးၶဝ်ယူႇၼိူဝ်တူၺ်းလူင်းမႃး ပေႃးၶဝ်ႁၼ်သိုၵ်းယူႇၼႂ်းဝၢၼ်ႈၼႆႉ ၶဝ်ဢမ်ႇဝႄႉဢဝ်ၶႃႈ ၶဝ်ဢမ်ႇသူၼ်ၸႂ်ဢဝ် ၶဝ်တေဝႄႈ ၶဝ်ယီႈသႂ်ႇၼၼ်ႉလႄႈၶႃႈ။ ၵွပ်ႈဝႃႈ ဢမိင်ႉၶဝ်မႃးတီႈၼၼ်ႈၼေႃႈၶႃႈၼႃႇ မိူဝ်ႈလဵဝ်ၼႆႉၵေႃႈ မၼ်းၶႃႈ ဢမိင်ႉမႃးတၢင်းပွတ်းႁွင်ႇၼႆႉ ၵၢင်ၶမ်ႈၵၢင်ၶိုၼ်း တေဢမ်ႇလႆႈလႄႇ တေဢမ်ႇလႆႈၵႂႃႇၼႆ ၸႂ်ႈၶႃႈၼႆ ႁဝ်းၶႃႈမႃးၶႃႈလူး။ ၵွပ်ႈၼၼ်လႄႈ ႁဝ်းၶႃႈတွင်ႈသတိၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ။ ၽႂ်မီးၵေႃႈ ယိုၼ်ႈပၼ်ၵၼ်ၵိၼ်ၶႃႈၼေႃႈ။ ယႃႇပေၵဵပ်းဝႆႉဝႃႈ ၵဝ်မီးၵေႃႈဢမ်ႇပၼ်ၶႃႈ ၵဝ်ၵူဝ်ဢိုပ်းတၢႆ ယႃႇပေဝူၼ်ႉၶႃႈၼေႃႈ။ ပေႃးဝႃႈႁဝ်းမႃးတူၵ်းၵိၼ်းမိူၼ်ၼႆယဝ်ႉ မိူဝ်ႈလဵဝ်ၼႆႉၵေႃႈ ႁဵၼ်ၸႂ်ၵူၼ်းႁဵတ်းၵၢၼ်ႁဵတ်းၼႃးၶႃႈၼေႃႈ။ ၶဝ်ႈၵေႃႈႁႅင်ႈဢႃႈ ပၢင်တိုၵ်းၵေႃႈပႆႇယဵၼ် တီႈသဵၼ်ႈမီႇတီႈၼႆႈ သဵၼ်ႈမီႇႁဝ်းၶႃႈၼႆႉၵေႃႈ ပႆႇလႆႈပၢတ်ႇၼႃးပၢတ်ႇယၢင် ပိူၼ်ႈၵေႃႈသူင်ႇၶဝ်ႈမႃးၶႃႈၼေႃႈ။ ႁၼ်ၸႂ်တႄႉတႄႉၶႃႈၼေႃႈ။ တႄႇပေႃးဝႃႈတေၵႂႃႇပၢတ်ႇၶဝ်ႈပၢတ်ႇၼမ်ႉၼႆ တူၺ်းလီလီၶႃႈ။ ၵူဝ်မီးမၢၵ်ႇ ၸွမ်းႁႆႈၸွမ်းသူၼ် ၸွမ်းႁိုင်ၸွမ်းၼႃးၶႃႈၼေႃႈ။ တီႈၶဝ်ယိုဝ်းတႅၵ်ႇၵၼ်ၵေႃႈမီး ၽင်ႉၵၼ်ၼမ်ၼမ် ၽင်ႉသတိလီလီၶႃႈ။ ယွၼ်းတွင်းပၼ်ၵူၼ်းသိုၵ်းၶႃႈၼေႃႈ။ ယွၼ်းတွင်းပၼ်ၵူၼ်းသိုၵ်း သိုၵ်းလွႆၶႃႈၼေႃႈ။ ၵွၼ်ႇၸႂ်ႁႅင်းၵေႃႈ ဝူၼ်ႉလီလီၶႃႈ။ မႄႈမိူင်းတႆးႁဝ်းၶႃႈၼၼ်ႉ သူလႆႈၵႂႃႇၵေႃႈ သူဢမ်ႇၵေႃႇတင်ႈလႆႈၶႃႈၼေႃႈ။ သူလႆႈၵႂႃႇ ၵူႈဢမ်ႇတူၵ်းၵေႃႇတင်ႈယၢင်ႇလႆႈၶႃႈ။ သူၵေႃႈ တေပဵၼ်ၶီႈဝႃႉယူႇလီ ပဵၼ်ၶီႈၶႃႈဝႃႉယူႇလီၶႃႈၼေႃႈ။ ၵွပ်ႈၼႆလႄႈ လူဝ်ႇလႆႈႁဵတ်းၸိူင်ႉႁိုဝ်ၼႆ တိုၵ်းၵၼ်ၼႃႇ ၽႂ်ဢမ်ႇၵျႃႉ ၽႂ်ဢမ်ႇၶႅၼ်ႇ မၼ်းတၢႆႁူဝ်ၶႆႇၶႃႈၼေႃႈ။ ပေႃးဝႃႈမၢၼ်ႈတၢႆၼႆ သူဢဝ်လူင်း မိူၼ်ၸိူင်ႉၵူဝ်းၵၢင်ႉလူင်းၶႃႈၼႃႇ တၢႆၼႂ်းၵၢင်တူင်ႈၼႃးၶႃႈၼႃႇ ဢၼ်တီႈပဵၼ်သႅဝ်ၼႃႇ မၢၼ်ႈၵေႃႈငိူဝ်ႈဢိူဝ်ႈၼေႃႈၶႃႈ၊ ဢမ်ႇၸႂ်ႈဝႃႈမၢၼ်ႈငိူဝ်ႈ၊ တၢင်းၵႂႃႇၶဝ်ဢမ်ႇၸႂ်ႈၼႃႈၼႃႈၼေႃႈ။ ဢၼ်ၼၼ်ႉ တီႈၵႂႃႇတၢင်းလွႆၵေႃႈဢမ်ႇၵႂႃႇ၊ မၼ်းငိူဝ်ႈတီႈလႂ်လႂ် ၵႂႃႇတၢႆပဵၼ်မူၼ်ႇၼႂ်းၵၢင်ထုင်ႉၵၢင်ၼႃးၶႃႈၼေႃႈ။ ပေႃးၸိူင်ႉသိုၵ်းလွႆ ၵူဝ်းၵၢင်ႉၶဝ်တၢႆၼႆ ၶဝ်ဢမ်ႇႁတ်းဢဝ်လူင်းၶႃႈၼႃႈ၊ ဢမ်ႇႁတ်းဢဝ်လူင်း။ ၼၼ်ႉၼႃႇ ၶႃႈဝႃႈၵေႃႈသႂ်ႇသိၼ်ႈႁႄႉ။ ပေႃးဢႃးၵူဝ်း ပေႃးၼႆ ဢႃးၵူဝ်းသိုၵ်းဝၢၼ်ႈႁဝ်းၶႃႈ မိူၼ်ၸိူင်ႉတီႈဢႃးၵူဝ်းသိုၵ်းဝၢၼ်ႈႁႆး ၶႃႈပႆႇႁၼ်ၵေႃႈ ၸွႆႈယၢင်ႇႁႃႉ ၵူၼ်းပၢႆႈၽေးၼႆႉၶႃႈၼႃႇ၊ ပႆႇႁၼ်ဢွၵ်ႇၶၢဝ်ႇ ပႆႇႁၼ်ဝႃႈယၢင်ႇႁႃႉၼႃႇ။ ပေႃးဝႃႈ ဢႃးၵူဝ်းသိုၵ်းဝၢၼ်ႈႁႆး SSPP ၵေႃႈၶုမ်းၵမ်လႄႈ ဢမ်ႇၵႂႃႇၶၢမ်ႈ ဢမ်ႇၶၢမ်ႈၶဵတ်ႇလႆႈၶႃႈၼႃႇ၊ ဢမ်ႇၶၢမ်ႈၶဵတ်ႇ လုၼ်ႈ မၼ်းၸီႉ ဝၢမ်းသိၼ်ႈၶႃႈၼႃႇၼေႃႈ။ ဝၼ်းထီႉ 7 တီႈၽၢၼ်ႇမႃးၼၼ်ႉ တၢႆပဵၼ်လၢႆၵေႃႉၶႃႈၼႃႇ၊ လွႆဢဝ်ယိုဝ်းတၢႆပႅတ်ႈ။ ၼၼ်ႉၵေႃႈ ၶၢဝ်ႇမၼ်းႁၢႆငၢပ်ႈၵႂႃႇၶႃႈ။ ယဝ်ႉတီႈလီၼႆၶႃႈဝႃႈၼေႃႈ၊ သိုၵ်းဝၢၼ်ႈႁႆးၵေႃႈဝႃႈ ယဝ်ႉတီႈလီ။ ယဝ်ႉတီႈလီ ပိူင်ႁဝ်းၶႃႈဝႃႈ ယဝ်ႉတီႈလီ ႁူဝ်ပေႃႈမၼ်းၼႆႉ လုၵ်ႈလၢၼ်တႆးႁဝ်းၼႆႉ သူႁဵတ်းသိုၵ်းလၢႆလၢႆ တၢႆမီးၵႃႈမီးၶၼ်ၼႆ သူလီႁဵတ်းႁႃႉ ႁႃသိုၵ်းဝၢၼ်ႈႁႆးၶဝ်ထၢမ်ဢိတ်းၼူၼ်း။ ပေႃးတေၸႂ်ႉသိုၵ်းၶူဝ်းလၢႆးၶႃႈ ၶိုၼ်ႈၵႂႃႇၵေႃႈ ၶဝ်ၵေႃႈလိုပ်ႈလူင်းမႃးၶႃႈၼႃႇ ၸိူင်ႉႁိုဝ်။ မိူဝ်ႈပိူၼ်ႈသိုၵ်းၶူဝ်းလၢႆးယူႇ ပေႃးၶုမ်းၵမ်လႆႈၶႃႈလူး ၼႃႇ မိူဝ်ႈသိုၵ်းၶူဝ်းလၢႆးၶႃႈယူႇၼႆႉ ၶဝ်ၼႃႇတေပၢမ်ႉၵျႃႉ ၶဝ်ၼႃႇတေၸွႆႈၵျႃႉ ၶဝ်ၼႃႇတေၶိုၼ်ႈၵႂႃႇ ပၼ်ႁႅင်းၸႂ်ၵျႃႉ ၼင်ႇႁိုဝ်မိူင်းတႆးႁဝ်းတေၵတ်းယဵၼ်ၶႃႈၼေႃႈ။ ဢၼ်ၼႆႉ တႃႇႁၼ်တႄႇငိုၼ်း တူၺ်းႁၼ်တႄႇငိုၼ်း လိုမ်းပႅတ်ႈပီႈၼွင်ႉၸိူဝ်ႉၶိူဝ်း ၸွင်ႇပဵၼ်ၸိူင်ႉၼႆၶႃႈၼႃႇ။ မိူဝ်ႈၼႆႉၵေႃႈ ဢသူႉၵေႃႈ ယင်းလၢတ်ႈယူႇၶႃႈ။ တႃႇတေပွင်ၵၼ်ၼႆႉ ပေႃႇလသီႇ ပေႃႇလသီႇ ပေႃႇလသႃႇ ယင်းသၵ်းယၢင်ႇဢႃႈ ပေႃးဝႃႈပွင်ၵၼ်လႆႈၼႆ ပႅတ်ႈထိုင်သဵင်ႈ မဵဝ်းမီးၼႃႇ ပေႃႇလသီႇသူၶဝ် တီႈၶဝ်လၢတ်ႈမႃးၼၼ်ႉၼႃႇ ပေႃႇလသီႇႁဵတ်းယၢမ်းမႃး ဝၼ်းႁႆးၼႆႉ ၶႃႈလၢတ်ႈသိုဝ်ႈသိုဝ်ႈၶႃႈၼေႃႈ။ ၼမ်ႁၵ်ႉၸိူဝ်ႉၸၢတ်ႈ ဢဝ်ၸိူဝ်ႉၸၢတ်ႈပိူၼ်ႈပဵၼ်ယႂ်ႇ ၶီႇၼိၵ်ႉတဵၵ်းတဵင်ၶိုၼ်းတႆးႁဝ်းၼႆႉ မီးသိုၵ်းဝၢၼ်ႈႁႆးဝႆႉၶႃႈ။ မိူၼ်ၸိူင်ႉတႆးဢွၼ်ႇၵေႃႈ ပဵၼ်ၼူၵ်ႉသွင်ႁူဝ် ၵူႈဝၼ်းၼႃႇ ၵမ်းဢွၼ်ႇတၢင်းသၢႆႉ မႃးတၢင်းၶႂႃ မူတ်းဢွၼ်ႇ ဢွၼ်ႇဝၢၼ်ႈႁႆး မႃးလီတၢင်းဝၢၼ်ႈလွႆတႆးလႅင်း ၶႃႈတူၺ်းၶၢဝ်ႇငၢဝ်းမူတ်းလႄႈၼႆၶႃႈၼႃႇ။ ပေႃးတူၺ်း ပေႃးဝႃႈလီလွႆတႆးလႅင်းမႃးၵမ်းၼႆႉ ဝႃႈႁႆးႁၢႆႉ ပေႃးဝၢၼ်ႈႁႆးလီမႃး ဝႃႈလွႆတႆးလႅင်းႁၢႆႉ ဢၼ်ၼႆႉမၼ်းလူဝ်ႇသႂ်ႇသိၼ်ႈမေးမၼ်းၼႆႉ တႆးဢွၼ်ႇၼႆႉၵေႃႈမိူၼ်ၵၼ်ၼႃႇၶႃႈၼႃႇ။ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းၼႆႉ ႁဝ်းၶႃႈလူဝ်ႇပၼ်ႁႅင်း ထႃႈဝႃႈပွင်ၵၼ် ၸၢမ်းမိုဝ်းၵၼ်လႆႈ ပဵၼ်ၼမ်ႉၼိုင်ႈၸႂ်လဵဝ် ပဵၼ်တပ်ႉသိုၵ်းဢၼ်လဵဝ်ၵၼ်လႆႈၼႆ မိူၼ်ၶႃႈယၢမ်ႈလၢတ်ႈၵႂႃႇၼၼ်ႉၶႃႈၼေႃႈ။ RCSS ၵေႃႈလူမ်ႉပႅတ်ႈလႄႈ SSPP ၵေႃႈလူမ်ႉပႅတ်ႈလႄႈ ဢဝ်ၵူၼ်းမိူင်းမႃးတင်ႈပဵၼ်ယႂ်ႇၶႃႈလႄႈ ႁဝ်းၶႃႈမႃးၸပ်းမိုဝ်းၵၼ် မႃႇၼတေႃးသ တီႈသူၸဝ်ႈမီးၼၼ်ႉ ယွၼ်ႇၵၼ်လူတ်းၵၼ်ၽွင်ႈ ၽႂ်ယွမ်းၽႂ်ၵေႃႈယွမ်းႁႂ်ႈၶႃႈၼႃႇ ပီႈၼွင်ႉၶႃႈ။ ၽၢၵ်ႇထိုင်ပီႈၼွင်ႉ သိုၵ်းသွင်မူႇသွင်ၸုမ်းၶႃႈၼေႃႈ။ ႁဝ်းၶႃႈၵူၼ်းမိူင်းၼႆႉ ယွၼ်းတီႈလႂ်ၵေႃႈ ဢမ်ႇၸႂ်ႈဝႃႈယွၼ်းတီႈၶႃႈ၊ ယွၼ်းႁႂ်ႈလႆႈဢုပ်ႇဢူဝ်းၵၼ် ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ပေႃးဝႃႈသူပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပဵၼ်တပ်ႉဢၼ်လဵဝ်ၵၼ် သိုၵ်းမူႇလဵဝ်ၵၼ် သိုၵ်းဢၼ်လဵဝ်ၵၼ်မႃးၼႆ ၶဝ်ႈသူၵေႃႈဢမ်ႇတွင်ႈၵႂႃႇႁႃ ငိုၼ်းသူၵေႃႈဢမ်ႇတွင်ႈလႆႈႁႃ သိုၵ်းသူၵေႃႈဢမ်ႇတွင်ႈလႆႈၵဵပ်း ၶႃႈၼႃႇ။ လုၵ်ႈလၢၼ်ႁဝ်းႁႃၵေႃႈမီးၼႂ်းမိူင်းတႆးမိူင်းထႆးၼႆႉ ပိူဝ်ႈလိူဝ်ယင်းၶႃႈ တႃႇတီႈပိူၼ်ႈမႃးႁဵတ်းၼႃႇ။ ၵွပ်ႈဝႃႈသိုၵ်းသွင်ၸုမ်းၼႆႉ ဢမ်ႇဢဝ်ၼႆ ပေႃးႁဝ်းၶႃႈဝႃႈၵႂႃႇတီႈလႂ် ႁႂ်ႈမၼ်းၽိတ်းၸႂ်ၶႃႈၼေႃႈ။ မိူဝ်ႈတီႈပွတ်းႁွင်ႇမိူဝ်ႈလဵဝ်ၼႆႉ ပဵၼ်တီႈလႂ် လွႆတႆးလႅင်းၵေႃႈဢမ်ႇၵႂႃႇၸွႆႈလႆႈႁႃႉ ဝၢၼ်ႈႁႆးၵေႃႈဢမ်ႇၵႂႃႇၸွႆႈလႆႈႁႃႉ။ ပေႃးပဵၼ်ၶႃႈတႄႉ ၶႃႈလႆႈၵိၼ်ၶဝ်ႈလီတင်းမၢၼ်ႈၼႃႇ ၶႃႈလႆႈၶဝ်ႈမၢၼ်ႈၶႃႈၼႃႇ။ ပိူၼ်ႈတူဝ်ၶႃႈ ၵႂၢမ်းၶိတ်ႉၶွင်ၶႃႈ ၵႂၢမ်းဝူၼ်ႉၶွင်ၶႃႈၼႃႇ တင်းသွင်ၸုမ်းၼႆႉ ၶႃႈလႆႈၶဝ်ႈမၢၼ်ႈၼႃႇ။ တိုၵ်းပႅတ်ႈၶႃႈလႄႈ ပိူဝ်ႈၶဝ်မီးဢဝ်ၼႂ်းမိူင်းတႆးၼႆႉ ႁဝ်းလႆႈၵေႃႇတင်ႈမိူင်းႁဝ်း တီႈႁဝ်းၵေႃႇတင်ႈလႆႈလူး။ မၼ်းၵေႃႈမိူၼ်တီႈၼႆႈဢႃႈ မိူဝ်ႈလဵဝ်ၼႆႉ တၢင်ႇၵူၼ်းတၢင်ႇၵေႃႉတူၺ်းႁႄ ၵဝ်ၵေႃႈၵႂႃႇယုင်ႈ မႂ်းၵႂႃႇယုင်ႈ ၵွပ်ႈပိူဝ်ႈၵႂႃႇတၢင်ႇၵူၼ်းတၢင်ႇၵႂႃႇယုင်ႈၼၼ်ႉၶႃႈၼႃႇ တၢင်ႇၵေႃႉတၢင်ႇၵႂႃႇယုင်ႈၼႆႉ တွင်းပိူၼ်ႈၸိူင်ႉၼႆ မိူၼ်ၸိူင်ႉသိုၵ်းဝၢၼ်ႈႁႆးၼႆႉ ၵဝ်ၵုမ်းၵမ်ၵၼ်ၼႂ်းၶဵတ်ႇၵေႃႈၼႆႉ မိူဝ်ႈလဵဝ်လွႆၶဝ်ႈမႃးၵေႃႈ ဢမ်ႇႁတ်းတၵ်ႉသဵင်ၶႃႈၼႃႇ လွႆၶဝ်ႈမႃးၽႅဝ်ၼႂ်းၶဵတ်ႇၵုမ်းၵမ်ၶဝ်ယဝ်ႉ။ ပီႈၼွင်ႉတႆးႁဝ်း ဢၼ်တီႈသူဢဝ်ၵႂႃႇႁဵတ်းသိုၵ်းၼႃႇ ၽၢၵ်ႇထိုင် SSPP ဝၢၼ်ႈႁႆး သူဢဝ်လုၵ်ႈမႄႈတႆးႁဝ်းၵႂႃႇႁဵတ်းသိုၵ်းၼၼ်ႉ သူတွင်ႈႁၵ်ႉၶဝ် မိူၼ်လုၵ်ႈဢွၵ်ႇၸႂ် ဢွၵ်ႇၸႂ်ဢွၵ်ႇတပ်ႉသူ ဢွၵ်ႇၶေႃးသူမႃးၼႆႉ ဢွၵ်ႇၸႂ်ၼႂ်းၼိူဝ်ၸိူဝ်ႉၶိူဝ်းသူမႃးၼႆႉ သူတွင်ႈႁၵ်ႉၼႃႇ သူတွင်ႈႁၵ်ႉပဵင်းၽေႃးၵၼ် ၼၼ်ႉပဵၼ်လုၵ်ႈလၢၼ်တႆးႁဝ်းၼႆႉ တႃႇတေဢဝ်မႃးႁဵတ်းသိုၵ်းၶႃႈ တႃႇတေပႂ်ႉပဵၼ်ႁူဝ်ႉသူၼၼ်ႉ မၼ်းလဵင်ႉမႃးတင်ႈတႄႇလဵၵ်ႉလဵၵ်ႉၸူၼ်ယႂ်ႇၼႆႉ မၼ်းငၢႆႈယူႇႁႃႉ။ ပေႃးၼႆ ပိူၼ်ႈဢဝ်ၵႂႃႇတၢႆၽိတ်းၽိတ်း တၢႆဝႆႉဝႆႉ တၢႆယႂ်ႇယႂ်ႇ တၢႆလၢႆလၢႆၼႆႉ ၸွင်ႇသူလႆႈယၢင်ႇမႃး ၸွင်ႇသူႁတ်းၵႂႃႇလၢတ်ႈသင်။ ၽၢၵ်ႇထိုင်သိုၵ်းဝၢၼ်ႈႁႆးၶႃႈၼေႃႈ။ ၸိုင်မိူဝ်ႈလဵဝ် ပွတ်းႁွင်ႇၵေႃႈ မႆႈၸႂ်ၸွမ်းၶႃႈၼႃႇၶႃႈ မႆႈၸႂ်ၼႃႇ ပွတ်းႁွင်ႇၼႆႉ မႆႈၸႂ်ၸိူင်ႉႁိုဝ်ၼႆ ႁဝ်းၶႃႈ မၢင်ၵေႃႉတႄႉ ပိူၼ်ႈဝႃႈၶႃႈ ပိူၼ်ႈပဵၼ်ၵၼ်ယဝ်ႉ ဢမ်ႇၸႂ်ႈၶဵတ်ႇႁဝ်း ဢမ်ႇၸႂ်ႈတီႈႁဝ်း ၸၢင်ႈမၼ်း ပေႃႈမႄႈႁဝ်းမီး ၵူၼ်းၵေႃႉၼႆႉ ၶႃႈဢမ်ႇဢဝ်ဝႆႉၼႂ်းၸႂ်ၶႃႈၼႃႇ တီႈမၼ်းလၢတ်ႈၶႃႈမႃးၼႆႉၼႃႇ ၶႃႈဢမ်ႇဢဝ်ဝႆႉၼႂ်းၸႂ်ၶႃႈ။ ၵွပ်ႈပိူဝ်ႈၸိူင်ႉႁိုဝ် မၼ်းပဵၼ်တႆးၸဵတ်းၸဵတ်းၵေႃႉ မၼ်းဢမ်ႇႁၵ်ႉၶိူဝ်းတႆး ပိူင်ဝၢၼ်ႈမိူင်းႁဝ်းၶႃႈတႅၵ်ႇၵၼ်ၼႃႇ ၵူႈဝၼ်းၼႆႉ ဝႃႈၶႃႈမီးၼမ်ၼႃႇႁႃႉ။ ၵူၼ်းႁူႉၸၵ်းၵေႃႈမီး ၵူၼ်းဢမ်ႇႁူႉၸၵ်းၵေႃႈမီး တႄႉၶႃႈဢမ်ႇဢဝ်သႂ်ႇၶႃႈၶေႃးၶႃႈၼေႃႈ။ တႄႉၵေႃႈ ၶႃႈၵေႃႈဢမ်ႇသူၼ်။ ၵွပ်ႈၼႆလႄႈ ၶႃႈႁၵ်ႉမိူင်းတႆး ၶႃႈၵိူတ်ႇၼႂ်းၽႅၼ်ႇလိၼ်မႄႈမိူင်းတႆး မႄႈၶႃႈၵေႃႈပဵၼ်ပဢူဝ်းၶႃႈၼေႃႈ။ ပေႃႈၶႃႈၵေႃႈပဵၼ်တင်းၶႄႇၶႃႈၼေႃႈ။ တႄႉၶႃႈ လွင်ႈတီႈၼႆႈ ၶႃႈယူႇၽၢႆႇထုၵ်ႇတွင်ႈလႄႈ ၽၢႆႇမၢၼ်ႇမႅၼ်ႈ၊ ၶႃႈဢမ်ႇယူႇၽၢႆႇၽိတ်းပိူၼ်ႈၶႃႈၼေႃႈ။ ၶႃႈယူႇၽၢႆႇမႅၼ်ႈ၊ ၶႃႈယူႇတၢင်းၽၢႆႇဝၢၼ်ႈမိူင်းတႆးႁဝ်းၵူၺ်းဢႃႈ။ မိူင်းတႆးႁဝ်း ပေႃးႁၵ်ႉၵၼ် ႁူမ်ႈပႅင်းၵၼ်ၼႆ ၶႃႈမႃးလႆႈသုတ်းလၢႆပွၵ်ႈၶႃႈၼႃႈ။ တင်ႈတႄႇပီမိူဝ်ႈၶဝ်ယိုဝ်းၶူဝ်းလၢႆးတႆးၶူဝ်းၶဵဝ်ၶႃႈၼေႃႈ။ တႆးႁဝ်းၼႆႉ မၼ်းငိူဝ်ႈပိူၼ်ႈၶႃႈ၊ မၼ်းငိူဝ်ႈပိူၼ်ႈ မၼ်းပႆႇတိုၼ်ႇၶႃႈၼႃႈ၊ မၼ်းၼွၼ်းလပ်းပႆႇတိုၼ်ႇ ၶိုၼ်းပႆႇတိုၼ်ႇၼႃႈ။ ဝၼ်းႁႆးၼႆႉ ပေႃးဝႃႈၶဝ်ၵိၼ်ယႃႈမႃးၼမ်ၼႃႇၶႃႈ ၶဝ်ပႆႇတိုၼ်ႇ။ ပေႃးၶဝ်တိုၼ်ႇၸိူင်ႉၼႆၼၼ်ႉ မိူင်းႁဝ်းလႆႈလီၼႆယဝ်ႉ။ ၶႃႈမႃးဝူၼ်ႉတူၺ်း သမႆႇၶုၼ်သႃႇၼႆႉ ယူႇၽိၼ်ထုင်ႉမၢဝ်း ယူႇၽိၼ်မူႇၸေႊ ၼမ်ႉၶမ်းၼႆႉ သမႆႇၶုၼ်သႃႇၶႃႈၼႃႈ။ ၽႂ်ၶႂ်ႈလႆႈမိူင်းဢႃႈ မၼ်းယွၼ်ႉတီႈၵဝ်ဢႃႈၼႃႈ။ ၶုၼ်သႃႇဢမ်ႇလီ ဢမ်ႇၸႂ်ႈၶုၼ်သႃႇလီဢႃႈ။ ၶႃႈၵေႃႈၸိူၵ်ႈၸႃႉ ပၢႆးဝူၼ်ႉပၢႆးၶိတ်ႉၵေႃႈ ႁဵတ်းၶွင်မၼ်းၼႃႈ။ တႄႇမီးတႆးႁဝ်းမၢင်ၵေႃႉၼႃႈၶႃႈ တီႈၵေႃႈဝႃႈ ႁၵ်းလင်မၼ်းၸဝ်ႈၼႃႈ ၸဝ်ႈၵၢၼ်းယွၼ်ႈၼႃႈ။ မိူဝ်ႈလဵဝ် မႅၼ်ႈတွၼ်ႈမိူၼ်ၵၼ်ၼၼ်ႉၵေႃႈဝႃႈၼႃႈ တင်းသွင်ၵေႃႉ။ ပဵၼ်ႁိုဝ်ၵေႃႈ ၵုင်ႇဢဝ်မုၼ်ၶဝ် ၵူၼ်းတီႈႁဵတ်းလီၼႂ်းၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈ။ ယႃႇႁႂ်ႈတႆးပီႈၼွင်ႉ သိုၵ်းႁၢၼ်ႁဝ်းၵေႃႈ ႁႃသိုၵ်းႁၢၼ်ႁဝ်း တၢႆၽီႇတၢႆဝၢၼ်ႇ မိူၼ်ဝၢၼ်ႈႁႆးၼႆႉ ၶႃႈမႃးဝူၼ်ႉတူၺ်း ထတ်းသၢင်တူၺ်းၼႆႉ ပိူဝ်ႈၶဝ်လၢတ်ႈဝႃႈ ႁဝ်းၶႃႈဢမ်ႇယူႇၽၢႆႇတႂ်ႈဝႃႉ ဢၼ်ၼႆႉ ပၢၵ်ႇဢၢႆႈသူႉၶႃႈၼႃႇ သူႉပႆသူႉလၢတ်ႈဢွၵ်ႇမႃး ႁဝ်းၶႃႈဢမ်ႇယူႇၽၢႆႇတႂ်ႈၵုမ်းၵမ်ဝႃႉ ႁႅမ်ယူႇၽၢႆႇတႂ်ႈၵုမ်းၵမ်ဝႃႉ ၵူႈဝၼ်းၼႆႉ ပေႃးသူဢမ်ႇယူႇၵုမ်းၵမ် သူၸဝ်ႈထွမ်ႇၵၼ်ၼႆႉ သူၸဝ်ႈထွမ်ႇတႆးႁဝ်း သူတိုၵ်ႉလႆႈလွႆႁူၼ်း သူဢမ်ႇလႆႈယူႇႁိုဝ် မၼ်းမိူၼ်တီႈၼႆႈၼၼ်ႉလႄႈ ၽူႈသူၼ်သူလႆႈ သူၵေႃႈဢမ်ႇလႆႈယူႇ တင်းပၼ်ၽႂ်ယူႇ။ ပေႃးၶႃႈလၢတ်ႈတီႈၼႆႈ သူဢမ်ႇၸႂ်လမ်ႁဝ်း ႁဝ်းၶႃႈၵူၼ်းမိူင်းၶႃႈၼႃႇ ႁဝ်းၶႃႈၵူၼ်းမိူင်းဢွၵ်ႇမႃးလၢတ်ႈ မိူၼ်တီႈပိူၼ်ႈတိုၵ်းၵၼ်ပွတ်းႁွင်ႇၼႃႇ ပေႃးပဵၼ်ၶႃႈလႄႈ ၶႃႈတေဢဝ်သိုၵ်းၶႃႈၶိုၼ်ႈဢွၵ်ႇၶုမ်မူတ်းဢႃႈ။ တင်ႈတႄႇမူၼ်ႈပၢႆႈၽေး ပီႈၼွင်ႉပၢႆႈၽေး ဢဝ်ဝႆႉယူႇဝတ်ႉဢရၢမ်း ႁူမ်ႈမီးၼႆႉ ပၢႆႈသိုၵ်းသူ ပေႃးမႃးယူႇၼႂ်းၵျွင်းၼႂ်းယၢင်ဢႃႈ ပၢႆႈၵေႃႈ ပီႈၼွင်ႉပၢႆႈၽေးၶႃႈ ပၢႆႈပူၼ်ႉၼႆႉၵေႃႈ တင်ႈၽႃႈၶၢဝ်ၶိုၼ်ႈၶႃႈလႄႈ ၸွမ်ပိဝ် ႁႂ်ႈပိူၼ်ႈၸိုဝ်ႈၸွမ်ပိဝ်ၶႃႈလႄႈ ဢၼ်ၼႆႉပၢႆႈၽေးၼႆႉ တင်ႈဝႆႉၶႃႈလႄႈ ၽႂ်ၵေႃႈယိုဝ်းၶႃႈ မၢၼ်ႈၵေႃႈၵေႃႈယိုဝ်း ၵွပ်ႈဝႃႈ သုမ်ႇဢဝ်ၶိုၼ်ႈၼႆႉ သုမ်ႇႁူမ်ႇလူမ်ႈလႆႈ ယဝ်ႉၵေႃႈ သုမ်ႇၶႂ်ႈပွတ်းႁွင်ႇ ပၼ်ပိူၼ်ႈၼႆႉၼႄႇ ၶၢႆၵိၼ်ၼႆႉၼႄႇ ၵႃႈၶႂ်ႈၶၢႆဢႃႈ မိူင်းတႆးႁဝ်းၵေႃႈ မၼ်းတေပဵၼ်မိူင်းတႆးၼၼ်ႉၼႃႇၼႃႇ။ ၵွပ်ႈပိူဝ်ႈၼႆ ၽၢၵ်ႇထိုင်တီႈၼႆႈၶႃႈ မၢၼ်ႈဢမ်ႇပွႆႇၶႃႈ ပီႈၼွင်ႉၶႃႈ ယုမ်ႇယမ်ဝႃႈ မၢၼ်ႈဢမ်ႇပွႆႇၶႃႈၼႃႇ ပွတ်းႁွင်ႇ မၢၼ်ႈတေဢမ်ႇပွႆႇၶႃႈ ၶဝ်လႆႈၵေႃႈ လႆႈၶႄႈၸူဝ်ႈၶၢဝ်းဢႃႈ ၶဝ်လႆႈ လႆႈၵေႃႈ ၸူဝ်ႈၶၢဝ်းဢႃႈၶႃႈၼေႃႈ။ မိူဝ်ႈလဵဝ် မၢၼ်ႈၵေႃႈ ၶႄႈမိင်ႈမႃးၶႃႈ တူၺ်းၼႂ်း BBC တီႈၼႆႈၵေႃႈ ၶဝ်ၵေႃႈ တေၼႄႁႅမ်ယူႇလႄႈ ပေႃးတေႁဝ်းတေၶိုၼ်းထႅင်ႈ ၶိုၼ်းထႅင်ႈ မိူဝ်ႈလဵဝ် ႁဝ်းတေဢမ်ႇထွႆၶႃႈၼႃႇ။ လႆႈငိၼ်းၶဝ်ဝႃႈၼႆ ၵွင်ႈၵူၼ်းတၢႆၵေႃႈ ၵွင်ႈယႃႇႁၢႆဢွၵ်ႇမႃးဝႃႈ ၵမ်းၼႆႉ တေယူႇယၢပ်ႇတီႈႁိုဝ်ၼႆ ပေႃးတူၺ်းၶႃႈၼေႃႈ။ ၶႃႈဝႃႈ ၶႃႈယုမ်ႇယမ်ဝႃႈ မၢၼ်ႈၼႆႉ တေဢမ်ႇပွႆႇငၢႆႈၶႃႈ။ မိူၼ်ၸိူင်ႉသိုၵ်းလွႆၵေႃႈ ဢဝ်ၶူဝ် ဢဝ်မၢၵ်ႇၵေႃႈ ပွႆႇၶူဝ်ၼႆႉၶႃႈ ဢမ်ႇႁၼ်ၸွမ်းမီးၶႃႈၼၼ်ႉ။ ၶူဝ်ၼႆႉ မၼ်းၵေႃႈၼၵ်းသင်ၽႂ်ၶႃႈၼႃႇ။ ၶူဝ်သီႇပေႃႉၼႆႉ မၼ်းၵေႃႈၼၵ်းၶူဝ်သူၸဝ်ႈ။ သူၸဝ်ႈႁဵတ်းၵေႃႈ မၼ်းတႅပ်းၶႃသူဢၼ်ၼၼ်ႉ။ မိူဝ်ႈလဵဝ်ၼႆႉ ၵူၼ်းမိူင်းၵႂႃႇတုၵ်ႉၵႂႃႇယၢပ်ႇမႃး။ ၵွပ်ႈၼၼ်လႄႈ မၼ်းသဵင်ႈႁႅင်းၵၼ် ၶူဝ်ၵၼ် ၵျွင်းၵၼ် သင်ၼႃႇ သူဢမ်ႇၸမ် မီးတႄႉၵေႃႈယႃႉၶႃႈၼႃႇ။ ပေႃးတိုၵ်းသူၶႂ်ႈတိုၵ်း ပေႃးသူၵူဝ်မၢၼ်ႈမႃး သူဢမ်ႇယႃႉၶူဝ်ပႅတ်ႈ။ တၢင်းႁဵတ်းသူၼႆႉၼၼ်ႉ တၢင်းႁဵတ်းသူဢႃႈ သိုၵ်းလွႆ ထၢမ်သူလူး။ လႅဝ်ၵေႃႈမီးၼႃႇ မီးထႅင်ႈၵေႃႉၼိုင်ႈ လုင်းပၢၼ်းၼႆႉၶဝ်ဝႃႈၼေႃႈ လုင်းပၢၼ်း လုင်းပၢၼ်းသႅင်ၶမ်းၼႆႉ ပေႃးႁၼ်ၶႃႈလၢႆႉသူတ်းၶႃႈၼေႃႈ။ ပေႃးဝႃႈၸဝ်ႈႁဝ်းၽင်းၶႃႈထွမ်ႇၶႃႈယူႇၼႆ ၸဝ်ႈႁဝ်းသူင်ႇၼႂ်းၽႅတ်ႉမႃး သူင်ႇမႃးၽႅတ်ႉမႃး ၵမ်းၼႆႉ ၶႃႈတေႁပ်ႉၸဝ်ႈပဵၼ်ၽိူၼ်ႈ ပဵၼ်တႆးၵေႃႉၵၼ် ႁဝ်းဢုပ်ႇၵၼ်ၶႃႈၼေႃႈ လွင်ႈၼႆႉ။ ပေႃးဝႃႈၸဝ်ႈၵေႃႈ တွင်ႈၶဝ်ႈၶၢင်ႈလွႆ ၸဝ်ႈပဵၼ်လွႆ တႄႉၶႃႈပဵၼ် ႁၢမ်ႈၸႂ်တႆး ၶႃႈၶဝ်ႈၶၢင်ႈတႆးၶႃႈၼေႃႈ။ မိူင်းလွႆၼႆႉ မၼ်းတေမီးမိူင်းလွႆၶႃႈၼေႃႈ။ ၼမ်ႉသၼ်ႇဢၼ်ဝႃႈၼႆႉ တွင်ႈၶဝ်ႈၼႂ်းၵမ်ႇၽႃႇႁႃႉ၊ မိူင်းၼမ်ႉသၼ်ႇ တွင်ႈၶဝ်ႈၵမ်ႇၽႃႇႁႃႉ။ ၶႂ်ႈၽၢၵ်ႇထိုင် ဢၢႆႈလုင်းပၢၼ်းသႅင်ၶမ်းၶႃႈၼေႃႈ။ ၼမ်ႉသၼ်ႇဢၼ်မႃးယူႇၼႂ်းမိူင်းတႆးၼႆႉႁႃႉ တႄႉၸဝ်ႈၶွမ်ႇမႅၼ်ႉဝႃႈၶႃႈၼေႃႈ။ တႄႉၸဝ်ႈၵေႃႈၼႆႉ ယႃႇပေထူဝ်းမႃးၼႂ်းမႅၼ်ႇၼေႇၸႃႇ တီႈမီး တီႈလႆႈပဵၼ်ၽိူၼ်ႈၵၼ်ၼၼ်ႉၶႃႈၼႃႇ၊ တီႈလႆႈပဵၼ်တႆးၵေႃႉၶႃႈၼၼ်ႉ။ ၸဝ်ႈထူဝ်းမႃးၼႂ်းလွႆတူင်းၶႃႈၼႃႇ၊ ထူဝ်းမႃးလွႆတူင်းတီႈၶႃႈ။ ၸဝ်ႈဢဝ်ၽႅတ်ႉသူင်ႇမႃး ႁပ်ႉၶႃႈပဵၼ်တႆးၵေႃႉ ၶႃႈတေႁပ်ႉပဵၼ်တႆးၵေႃႉၼေႃႈ။ ၽၢၵ်ႇထိုင် လုင်းပၢၼ်းၶမ်းသႅင်ၼႆႉၶႃႈၼေႃႈ။ တီႈမၼ်းသူင်ႇမႃး မိူဝ်ႈဝႃးယဝ်ႉၶႃႈ လႆႈဢၢၼ်ႇမိူဝ်ႈၼႆႉၶႃႈၼေႃႈ။ ပေႃးဝႃႈၸဝ်ႈႁဝ်းမၼ်ႈၸႂ်ဝႃႈ ၶႂ်ႈဢုပ်ႇၵပ်းၶႃႈ ဝူၼ်ႉလီလီလႄႈ ဝူၼ်ႉယၢဝ်းယၢဝ်းလႄႈၼႆႉ ၸဝ်ႈႁဝ်းမႃးယူႇတၢင်းၼႆႉ ၶႃႈၵေႃႈမႃးယူႇတၢင်းၼႆႉဝႆႉ ၼႆႉ ၸဝ်ႈႁဝ်းဝူၼ်ႉလီလီ ဢဵၼ်ႁႅင်းပေႃးလွင်ႈတႄႉတႄႉ ပေႃးဝႃႈၸႃႉၼႆႉ လွႆသူတႄႉတႄႉ တိုၵ်းမႃးၼႆႉ ၽၢႆႇလဵဝ် ၵွပ်ႈဝႃႈ သုမ်ႇၸႃႉၼႆႉ ၵေႃႈပွင်ၼူၼ်ႉပွင်ၼႆႉမႃး ပွင်ၼႆႉမႃးယိုဝ်းၵၼ် လႅဝ်ႉၵေႃႈ တၢႆပဵၼ် 40 ပၢႆ ဢမ်ႇၸႂ်ႈႁႃႉ။ မိူဝ်ႈဝႃးသိုဝ်ႈၼႆႉ မိူဝ်ႈတိုၵ်းၵၼ်ၼႂ်းလႅၵ်ႈၼႆႉ တၢႆဝၼ်းၼိုင်ႈ 40 ဢမ်ႇၸႂ်ႈ တူဝ်ႁႃႉလူင်းၶၢဝ်ႇ။ မိူဝ်ႈလဵဝ်ၼႆႉ ၽူႈၼမ်းဢွၵ်ႇဢူဝ်ႈသူၵေႃႈဢမ်ႇမီး ၼေႃႈ။ လႄႈၵေႃႈ ဢၢႆႈမႆႉၵဵဝ်ႇၵေႃႈ ၵွႆထႅင်ႈ ဢမ်ႇၸႂ်ႈႁႃႉ။ မၼ်းမိူၼ်ၼၼ်ၼႆႉ မိူင်းလူင်းငရၢႆးမူတ်းယဝ်ႉ၊ မႆႉၵဵဝ်ႇၵေႃႈ မိူင်းလူင်းငရၢႆးဢႃႈ၊ တၢင်းလုၵ်ႈၼွင်ႉပဵၼ်ပၢၵ်ႇယဝ်ႉ လဵပ်ႈလွႆးၵွၼ်ႇၼႃႇ။ ဢၼ်ပီႈၼွင်ႉတႆးႁဝ်း သိုၵ်းတႆးႁဝ်း ဢၢႆႈသိုၵ်း ပီႈၼွင်ႉတႆး တီႈၵေႃႇႁဵတ်းသိုၵ်းလွႆၶႃႈၼႃႇ ႁူႉတူဝ်ၶႃႈၼႃႇ ပီႈၼွင်ႉၶႃႈ ႁူႉတူဝ်ၶႃႈ။ မိူၼ်ၸိူင်ႉသူၵေႃႈ မႃးပၢႆႈတီႈၵျွၵ်ႉမႆႉသီႇပေႃႉၼႃႇ ပၢႆႈၼမ်ၼမ်လႄႈၵေႃႈ ပၢႆႈၶႃႈၼႃႇ၊ ပေႃးသူဢမ်ႇပၢႆႈၼႆ သူၵေႃႈတေယူႇၵႂႃႇၼႂ်းႁူၺ်ႈၼႂ်းလွႆၵႂႃႇၼၼ်ႉၼႃႇ မီးလႆႈသင်မႃးၶႃႈ။ သူၵေႃႈဢမ်ႇလႆႈသင်ၶိုၼ်းမႃး ႁဵတ်းသိုၵ်းၵေႃႈဢမ်ႇလႆႈသင်ၶိုၼ်းမႃး။ ဢၼ်တီႈလႆႈတီႈ ပရယူတ်ႇ ဢၼ်တီႈပဵၼ်သထေးလူင်ၼၼ်ႉ ၶိုဝ်းပဵၼ်ပူႇပဵၼ်လူင် ပဵၼ်ပူႇလူင်သူၼႆႉ ပဵၼ်ၸဝ်ႈပဵၼ်သိုၵ်း ပဵၼ်ႁူဝ်ၼႃႈသူၼၼ်ႉၼႃႇ တီႈလႆႈပရယူတ်ႇၶိုၼ်းမႃးၼၼ်ႉၼႃႇ။ ပၢႆႈလႆႈၵေႃႈပၢႆႈၶႃႈၼေႃႈ ပီႈၼွင်ႉတႆး တီႈယူႇၼႂ်းသိုၵ်းလွႆၼၼ်ႉ ၶဝ်ၼႆႉ ဝႃႈသိုဝ်ႈသိုဝ်ႈၶႃႈၼေႃႈ ၶဝ်မႃးတိုၵ်းတီႈလႂ်ႁေ ဢဝ်ၵူၼ်းမိူင်းတုၵ်ႉၶၸွမ်းၼႆႉ ၶဝ်ဢမ်ႇႁၼ်လီၶႃႈ။ ႁဵတ်းဢမ်ႇႁၼ်လီဢႃႈၼႆ တႄႉဝႃႈၶႃႈၶဝ်ႈၶၢင်ႈမၼ်းႁႃႉ ၶႃႈၵေႃႈဢမ်ႇၶဝ်ႈ ၶႃႈတႃႇတင်ႈဢမ်ႇမၢၼ်ႇတြႃးမၼ်းၵူၺ်းၶႃႈၼေႃႈ။ တႄႉပေႃးၸဝ်ႈၶႃႈတႄႉ ၶႃႈယွၼ်းမၢၼ်ႈၶိုၼ်ႈမႃးၼမ်ၼမ် မိူင်းတႆးၼႆႉ ၶိုၼ်ႈမႃးၼမ်ၼမ်ႁႃႉ။ ပေႃးမၢၼ်ႈၼႆႉ ၶဝ်မွၵ်ႇ ၶဝ်ပျႃး ၶႃႈဝူၼ်ႉဝႃႈ မၢၼ်ႈၼႆႉ တေမီး 500,000 600,000 ၼၼ်ႉၼႃႇ ဢဵၼ်ႁႅင်းဢဝ်ၶႃႈ။ ပေႃးၶဝ်ၸမ်ပဵၼ်မႃးတႄႉတႄႉ ၶဝ်တေၶိုၼ်ႈ မၼ်းၼႃႇ ပေႃးၶဝ်ၶိုၼ်ႈမႃး ပွတ်းႁွင်ႇ သႅၼ်ပၢႆၼႆႉ သူတေႁူႉၼမ်ႉၸုပ်ႉသူဢႃႈၼေႃႈ သိုၵ်းၼႂ်းထိူၼ်ႇၼႂ်းၶိူဝ်းၼႆႉ။ မၢင်ၵေႃႉ တီႈလႃႇသိုၵ်းမၢၼ်ႈၼႆႉ သူတွင်းဝူၼ်ႉတူၺ်းလီလီ မၢၼ်ႈၼၼ်ႉ ပႆႇပၼ်မိူင်းၶဝ် သူၶဝ်ၼၼ်ႉ မၢင်ႁူဝ်သူ ဢမ်ႇၸႂ်ႈႁႃႉ။ ပေႃးမၢၼ်ႈဝႃႈ ၶုမ်ၶွင်ၵူၺ်းသူလႄႈၼႆ SSPP ၵေႃႈ ယူႇဢမ်ႇလႆႈဢႃႈ။ ၶႃႈလၢတ်ႈၼႆၼႃႇ ၵူဝ်းၵၢင်ႉၼႆႉဝႃႈ မိူင်းလႃႈ လွႆလႆႈယိုၼ်ႈၶိုၼ်းမူတ်းဢႃႈ မိူင်းမၢၼ်ႈပၼ်ၸိူင်ႉၼၼ်။ ၶႃႈလၢတ်ႈသိုဝ်ႈသိုဝ်ႈၶႃႈၼႃႇ။ ၵႃႈၼၼ်ႉ သူမ်မုတ်ႉဝႃႈ ၶဝ်တိုၵ်းပွတ်းႁွင်ႇလႆႈ ၶဝ်လႆႈယူႇတီႈယူႇတီႈသဝ်းလီယဝ်ႉ ၶဝ်လႆႈၵေႃႇတင်ႈၶိုၼ်ႈမႃးလီယဝ်ႉၼႆ ၵမ်းၼႆႉ ၶဝ်လႆႈမႃးၵွႆၶေႃးယၢင်ႇၽႂ်ထႅင်ႈဢႃႈ တွင်းႁူႉၶႃႈၼႃႇ။ ဢၼ်ထီႉၼိုင်ႈ ၶဝ်လႆႈမႃးယိုဝ်းတင်ႈၼႆႉ ၶိုဝ်းၶူဝ်းၶဵဝ်ဝၢၼ်ႈႁႆးၶႃႈၼႃႇ။ ၶူဝ်းၶဵဝ်ဝၢၼ်ႈႁႆး ပေႃးၶူဝ်းၶဵဝ်ဝၢၼ်ႈႁႆးဢႃႈ ၵမ်းၼႆႉ ၶဝ်လႆႈလၢမ်းၶိုၼ်ႈမႃးလႄႈ တႄႉတႄႉၶႃႈၼႃႇ။ ဢၼ်ၼႆႉ ပေႃးဝႃႈၶဝ်လႆႈဝၢၼ်ႈမိူင်းၶႃႈၼႃႇ ပေႃးဝႃႈၶဝ်ၵေႃႇတင်ႈလႆႈမိူင်း လႆႈပွတ်းႁွင်ႇတႄႉတႄႉၼႃႇ ၶဝ်လႆႈလၢမ်းမႃးၶႃႈ ၶဝ်လႆႈလိုပ်ႈတႆးဢႃႈ ၵမ်းၼၼ်ႉ။ ပေႃးဝႃႈၶဝ်လႆႈပွတ်းႁွင်ႇဢႃႈလူး ၶဝ်ၸႂ်ယႂ်ႇဢႃႈ ၵမ်းၼၼ်ႉ။ တႆးဢႃႈ သွင်သုမ်းၼႆႉ တူၵ်းပဵၼ်ယိူဝ်ႇၶဝ်ဢႃႈ။ ဢၼ်ၼႆႉ ၵႂၢမ်းၶိတ်ႉႁဵၼ် ၵႂၢမ်းဝူၼ်ႉၶွင်ၶႃႈၼႃႇ ၵႂၢမ်းဝူၼ်ႉၶႃႈ။ ထၢင်ႇဝႃႈ ပီႈၼွင်ႉႁဝ်း ၽႂ်ၵျိူၵ်ႈလႆႈသူတ်းၶႃႈႁိုဝ်ၼႆၵေႃႈ တူၺ်းၶႃႈၼႃႇ။ ထႃႈဝႃႈဢမ်ႇၵျိူၵ်ႈၼႆၵေႃႈ ဢမ်ႇပဵၼ်သင်ၶႃႈ။ ၶႃႈၵေႃႈ တေဢမ်ႇၶုတ်းဢမ်ႇတႄႇလမ်သူၸဝ်ႈၶဝ်။ တႄႉၶႃႈဢွၵ်ႇမႃးလၢတ်ႈၼႆႉ ပဵၼ်လွင်ႈတႄႉလွင်ႈမၢၼ်ႇ။ ပေႃးမႃးဝူၼ်ႉတူၺ်းလီလီၼႆ ၶႃႈၵေႃႈ မွင်ၸႂ်ၸွမ်း ပီႈၼွင်ႉပွတ်းႁွင်ႇႁဝ်း မီးယူႇ မီးတီႈၵျွင်းၵေႃႈ ဢမ်ႇလႆႈယူႇလီလီ ၵွပ်ႈပိူဝ်ႈပၢႆႈပၢင်သိုၵ်းၶႃႈၼႃႇ။ ပၢႆႈပၢင်သိုၵ်းပၢင်သိူဝ်ၼႆႉ ပေႃးယူႇၵေႃႈတၢႆၶႃႈ၊ ပေႃးပၢႆႈၵေႃႈႁိုဝ်ၶႃႈၼေႃႈ။ ၸင်ႇႁိုဝ် တင်ႈတႄႇ သိုၵ်းဝၢၼ်ႈႁႆးဢႃႈ ယိုဝ်းမႃးတႆးႁဝ်းၶႃႈၼႆႉ တင်းလွႆပွင်ၵၼ်မႃးၼႆႉ ဝၢၼ်ႈပေႃးလႆႈႁၢမ်း တီႈၶႃႈယၢမ်ႈၵႂႃႇယူႇယၢမ်ႈၵိၼ်ၸိူဝ်းၼႆႉ ဝႃႈႁၢမ်းမူတ်းယဝ်ႉၶႃႈၼႃႇ။ တႄႉတီႈလႂ်ၼႆ ၶႃႈၵေႃႈဢမ်ႇလၢတ်ႈၶႃႈၼေႃႈ။ ပေႃးဝႃႈ ၼမ်ႉၶမ်းမူႇၸေႊ ယူႇၵႂႃႇမၢင်သၢႆး ပၢၵ်ႇပၢႆႁႃႈလၵ်းၸိူဝ်းၼၼ်ႉ မိူင်းဝီႉၸိူဝ်းၼၼ်ႉၶႃႈၼေႃႈ ပဵၼ်မၢၼ်ႈဝဵင်းၸိူဝ်းၼၼ်ႉ ပဵၼ်တီႈယူႇတီႈၵိၼ်ၶႃႈၵူၺ်း။ ၶႃႈၽႅဝ်မႃးမူတ်းယဝ်ႉၶႃႈ။ ၽႅဝ်မႃးမူတ်းယဝ်ႉ။ ပၢင်လူင်မိူင်းဝီႉၸိူဝ်းၼၼ်ႉ တီႈယူႇတီႈၵိၼ်ၶႃႈၵူၺ်း။ ပေႃးဝႃႈၶဝ်ႈတၢင်းလႃႈသဵဝ်ႈ ၼမ်ႉတူႈ ႁူဝ်ၶူဝ် မၢၼ်ႈတူင်ႈ ႁူဝ်မုင်းၸိူဝ်းၼၼ်ႉ ပဵၼ်တီႈယူႇတီႈၵိၼ်ၶႃႈၵူၺ်း။ ၸမ်မၼ်းၵပ်း ဢၢႆႈၼမ်ႉသၼ်ႇ ၶဝ်ႁဵတ်းသင်ၼႆ ၶဝ်ႁူႉၼႆ ၶဝ်တေဢမ်ႇလၢတ်ႈၶႃႈၼႃႇ။ တီႈၼၼ်ႈၼၼ်ႉ မၼ်းပဵၼ်တီႈ မိူဝ်ႈၵူႈပွၵ်ႈပဵၼ်ပလွင် ပလွင်ဢၼ်ၼၼ်ႉ မၼ်းပဵၼ် PSLA ၶႃႈၼႃႇ ဢမ်ႇၸႂ်ႈ TNLA မိူဝ်ႈလဵဝ်ၼၼ်ႉ ဢမ်ႇၸႂ်ႈတဢၢင်းၶႃႈၼႃႇ။ ၼႆႉ ၶဝ်မႃးတင်ႈၸိုဝ်ႈဝႃႈတဢၢင်းၶႃႈၼေႃႈ။ ဢၼ်ၼႆႉ ၶႃႈဢမ်ႇလႆႈဝႃႈၵပ်းပီႈၼွင်ႉတဢၢင်း တီႈပဵၼ်ၵူၼ်းမိူင်းၼႆႉၶႃႈၼႃႇ၊ ၶႃႈဝႃႈၵပ်းသိုၵ်း တၢႆသဵင်ႈသဵင်ႈၵေႃႈလီမိူၼ်ၵၼ်ၼႃႇ ဝႃႈသိုၵ်းတဢၢင်းၼႆႉ ၶဝ်ၼႆႉလၵ်ႉတႆးသမ်ႉငိူဝ်ႈ ၼွင်ႉပဵၼ်ၸိူင်ႉၼႆ ပိူၼ်ႈၶဝ်လၵ်ႉတႆးသမ်ႉငိူဝ်ႈ တႆးႁဝ်းၼႆႉ မၼ်းငိူဝ်ႈမႃးပီယၢဝ်း ၶဝ်ႁိုဝ်ၼႆ ပႆႇႁူႉတူဝ်ထႅင်ႈၵၼ်ၼႃႇ။ ပေႃးႁဝ်းၶႃႈမီးလုၵ်ႈၼွင်ႉ ပဵၼ်မိုၼ်ႇမိုၼ်ႇ ပဵၼ်ၽၼ်းၽၼ်း မိူၼ်သူၶဝ်ၼၼ်ႉ ၶႃႈတေဝႃႈသိုဝ်ႈၼႃႇ တၢႆၼႂ်းၽႅၼ်ႇလိၼ်ယဝ်ႉ ၶႃႈတေဢမ်ႇၵူဝ် ၶႃႈတေႁတ်းတိုၵ်း။ ဢၼ်ၼႆႉႁဵတ်းသိုၵ်းယဝ်ႉ ဢဝ်ပဵၼ်ႁဵတ်းပၢႆးမၢၵ်ႈမီး မႆႉမိူင်းတႆး ပိူၼ်ႈတႅပ်းၶၢႆမိူင်းၶႄႇ ၵေႃႈပွႆႇတူၺ်း ႁႂ်ႈလုၵ်ႈၶႃႈလူဝ်ႇလႆႈငိုၼ်းၼႃႇ ၶႃႈၼႃႇ မႆႉယႂ်ႇမႆႉလူင် ၶွင်လီၶွင်ၶႅမ်ႉၼႂ်းမိူင်းတႆး တေႃႇၵႂႃႇမိူင်းၶႄႇ တၢင်းၽၢႆႇၼႂ်းႁူဝ်ပဝ်ႈလူင် ၶဝ်ၵေႃႈ ပႂ်ႉဢဝ်ငိုၼ်းယၢင်ႇလဵဝ်။ ဢၼ်ၼႆႉ ၶႃႈဝႃႈသိုဝ်ႈသိုဝ်ႈၶႃႈၼႃႇ။ ပေႃးၶႃႈဝႃႈၸိူင်ႉၼႆ ၶႃႈပဵၼ်ၵူၼ်းမိူင်း သူယႃႇပေၸႂ်လမ် မၼ်းပဵၼ်လွင်ႈတႄႉ။ ပေႃးသူဢမ်ႇတူၺ်းႁၼ်ငိုၼ်းတီႈၼႆႈ ပေႃးပဵၼ်ၶႃႈၽႂ်တတ်းမႆႉ မိူင်းတႆးၶႃႈယိပ်းပဵၼ်မူတ်းၼႆ ပေႃးပဵၼ်ၶႃႈၼႆႉၼႃႇ။ မိူင်းတႆးႁဝ်းၼႆႉ ၼႃႈမႆႉၼႆႉ သမ်ၶၼ်ၶႃႈ မႆႉၼႆႉ။ ပေႃႈထဝ်ႈမူႇမွၼ်ႇႁဝ်း ယူႇမႃးလၢႆပီယဝ်ႉ ၶၢဝ်းႁိုင်ၼႆႉ ပိူၼ်ႈၶႃႈပဵၼ်သိုၵ်းၼႃႇ။ လၢဝ်းပၢၼ်ႇလူင်မိူင်းၶႄႇၵေႃႈယဝ်ႉ လၢဝ်းပၢၼ်ႇၵေႃႈယဝ်ႉ ပိူၼ်ႈၶဝ်ၵႃႈၶိုၼ်ႈမႃးတတ်းၶႃႈၽဝ်မူတ်း ပိူၼ်ႈၶႃႈၼႃႇ ၶႃႈတေဢမ်ႇဝႆႉ ၶႃႈၼႃႇ ႁႂ်ႈမိူင်းတႆးၶႃႈၼႃႇ။ တူၺ်းတီႈလႂ်ၶႃႈ ႁဝ်းၶႃႈပီႈၼွင်ႉ လူဝ်ႇမွင်ႈၸႂ်ၸွမ်းတႄႉတႄႉ ၽႅၼ်ႇလိၼ်မႄႈမိူင်းတႆး ၽႂ်ၽႂ်ၶႂ်ႈဢဝ်ပဵၼ်ၶွင်ၽႂ်ၶွင်မၼ်းၶႃႈၼေႃႈ။ တူၺ်း ပေႃးဝူၼ်ႉတူၺ်းလီလီၼႆ မၼ်းၽိတ်းတီႈၽႂ်ၶႃႈၼေႃႈ တီႈဝႃႈ သိုၵ်းတင်းၵူဝ်းၵၢင်ႉဢဝ်ၶဝ်ႈမႃး ပေႃးမၢၼ်ႈတိုၵ်း ၵူႈပွၵ်ႈၼႆႉ ပေႃးမၢၼ်ႈတိုၵ်းတႄႉတႄႉ မၼ်းပွႆႇပၼ်ၶဝ်ၼႆၼႆ ၶဝ်တိမ်ဢဵၼ်ႁႃႉ။ မိူဝ်ႈလဵဝ်ၼႆႉ မၼ်းၵေႃႈ မၼ်းမႃး ပေႃးပေႃးသႃႇသႃႇ ပီႈၼႆႉလႄႈ မၼ်းၼႃႇ သုတ်းထၢႆႉမႃး ၶဝ်လႆႈတိုၵ်းၶိုၼ်းယၢပ်ႇၶႃႈၼႃႇၼေႃႈ မၢၼ်ႈၼႆႉၼႃႇ။ ၵေႃႈဝႃႈ ၶဝ်ၵၼ်ယူႇမႃး ပူႇပူႇသႃႇသႃႇမႃး ပိူၼ်ႈၵေႃႈမီးဢဵၼ်ႁႅင်းယႂ်ႇၶိုၼ်ႈမႃး သုတ်းထၢႆႉမႃး ပိူၼ်ႈၵေႃႈမၢင်ႇႁူဝ်ၶိုၼ်းၼၼ်ႉၼႃႇ။ တွၼ်ႈတၢင်းတီႈၶဝ်ပဵၼ်ဢၸူဝ်းယႃႉတႄႉတႄႉၼေႃႈ ၶဝ်ယင်းၶုမ်လႆႈ မၼ်းပဵၼ်ၼႆၸိူင်ႉၼၼ်လႄႈ တွၼ်ႈဝၢၼ်ႈမိူင်းတႆးႁဝ်းၵေႃႈ ပွတ်းႁွင်ႇႁဝ်းၵေႃႈ တွင်ႈပဵၼ်ၸိူင်ႉၼႆ။ ၽၢၵ်ႇထိုင်ပီႈၼွင်ႉပွတ်းႁွင်ႇႁဝ်း ၵူႈၵေႃႉၵူႈၵူၼ်း ပႃးၽေးၶဵၼ်ၵၼ်တႄႉတႄႉ ဢဝ်ပေႃးဝႃႈတိုၵ်းၵၼ်ၼႆၵေႃႈ ယႃႇပေယူႇၸမ်ၶႃႈၼေႃႈ။ မိူၼ်တီႈပႃႇပႆႁႃလၵ်းမိူဝ်ႈၼႆႉ ပၢင်သၢႆးၵေႃႈမၢင်ၵၼ်ၶႃႈၼေႃႈ။ ဢၼ်ၼႆႉၶႃႈၵေႃႈ ယၢမ်ႈၵေႃႈယူႇမႃးတီႈၼၼ်ႈ ၵေႃႈၶဝ်တိုၵ်းၵၼ်ႁႅမ်ၵၼ်ၵၼ်ၼႃႇ ႁဝ်းၶႃႈၵေႃႈ ၼွင်ႉၸႂ်ၸွမ်း ၸင်ႇႁိုဝ် ၵေႃႈလႆႈယူႇတၢင်းၼႆႉ သူၼ်းၵၼ် တီႈႁဝ်းပဵၼ် တွင်ႈပဵၼ်လႆႈ။ တႄႇဝႃႈ ပီႈၼွင်ႉႁဝ်းၶႃႈ မႃးႁဵတ်းပွႆးၼႂ်းမိူင်းထႆးႁိုဝ် မိူင်းယၢင်ၵေႃႈယဝ်ႉ တင်းပဵၼ်လၵ်းၵယႃး မိူဝ်ႈလဵဝ်ၼႆႉၼႃႇ တင်းမိူင်းယၢင်းလႅင်ၶဝ်ၼႆႉ မုၼ်ၸဝ်ႈလူင်ၶဝ် ၶရိတ်ႉယၢၼ်ႇၼႆႉ ၽြႃးယေႇသုၶဝ် မုၼ်ၸဝ်ႈၶဝ်ဝႃႈ မူတ်းၵူႈမဵဝ်းႁႃႉ တိမ်ႇလႆႈႁဵတ်း တိမ်ႇလႆႈမီးၶရိတ်ႉသမတ်ႉ ၵေႃႈပၢင်တိုၵ်းၼႆႉ မၼ်းယိုတ်ႈယၢဝ်းမႃး ၵူၼ်းမိူင်းၵေႃႈလႆႈပၢႆႈလႆႈတၢႆ။ ဢၼ်ၼႆႉ မုၼ်ၸဝ်ႈပိူၼ်ႈၶႃႈၼႃႇ ပေႃးပိူၼ်ႈၼႆႉ ပိူၼ်ႈလၢတ်ႈၵၼ် ပိူၼ်ႈလုၵ်ႉ ပိူၼ်ႈထွမ်ႇၵၼ်ၶႃႈ ပိူၼ်ႈပၼ်ၸတ်းၵၢၼ်ၸတ်းငၢၼ်းၼႆႉ တင်းမိူင်းယၢင်းလႅင်ၶဝ်တီႈၼၼ်ႈၼေႃႈ တင်း လၵ်းၵယႃးတီႈၼႆႈၶႃႈၼေႃႈ ပိူၼ်ႈတေပၼ်ႁဵတ်းၶရိတ်ႉသမတ်ႉ ဝႃႈပီမႂ်ႇၶွင်ၶဝ်ၼေႃႈ ပီမႂ်ႇပီႈၼွင်ႉ ၶရိတ်ႉယၢၼ်ႇၶဝ်ၼႆႉ ပိူၼ်ႈတေပၼ်ၸတ်း မုၼ်ၸဝ်ႈပိူၼ်ႈသင်ႇမႃးတီႈၼၼ်ႈၶႃႈၼေႃႈ တီႈဝၢၼ်ႈမိူင်းဢႃႇၶႃႇတီႈၼၼ်ႈ ပိူၼ်ႈတေပၼ်ၸတ်း ပိူၼ်ႈတေပၼ်ႁဵတ်း တႄႇတၢင်းမိူင်းတႆးႁဝ်းၶႃႈၼၼ်ႉ ပွတ်းႁွင်ႇႁၢမ်ႈၶူဝ်းၶဝ်ႈတႅၵ်ႇၶႃႈၼေႃႈ ပွတ်းႁွင်ႇၼႆႉ ၶူဝ်းၶဝ်ႈတႅၵ်ႇ ႁႆႈၵၼ်ၵူႈဝၼ်း ပွတ်းၸၢၼ်းၼႆႉ ႁၢမ်ႈႁႆႈၵွင်ႈႁႆႈမွင်းၶႃႈ ႁဵတ်းလႆႈလီၵၼ်တႄႉၶႃႈၼေႃႈ ပႃးတင်းသိုၵ်းဝၼ်းႁႆးဢႃႉ ၶႃႈတေလၢတ်ႈၼႄ ၵၢၼ်ႁႄႇငိုၼ်းၶဝ်ႈၵျွင်း ပေႃးထိုင်မိူင်းတႆးၼၼ်ႉ ၶႃႈပႆႇယၢမ်ႈႁၼ်ၶႃႈၼေႃႈ။ ပရၽေးၼီးတႆးႁဝ်းၵေႃႈ ၼမ်ၼႃႇၶႃႈ ၼမ်မဵဝ်းၸိူဝ်းၼႃႇ ၵမ်းဢၼ်ၼုၼ်ႉ ၵမ်းဢၼ်ၼႆႉ ၵမ်းမဵဝ်းမဵဝ်းၸိူဝ်းၼႃႇၶႃႈၼေႃႈ။ မိူၼ်ၸိူင်ႉမိူင်းထႆးၵေႃႈမိူၼ်ၵၼ်ၼႃႇ မိူင်းထႆးၼၼ်ႉ တူၼ်ႈၵထိၼ် ၶႃႈတေလၢတ်ႈသိုဝ်ႈသိုဝ်ႈၼႃႇ တူၼ်ႈၵထိၼ်ၼႃႇ ပေႃးသူၸဝ်ႈၶႂ်ႈႁဵတ်း ပေႃးသူၸဝ်ႈၶႂ်ႈလူႇၼႂ်းၵၢၼ်ၵထိၼ်ၼႆႉၶႃႈၼႃႇ ပိူၼ်ႈႁဵတ်းၵျွင်းႁႃႉ ပိူၼ်ႈႁဵတ်းႁူဝ်ႉၵျွင်းႁႃႉ ပိူၼ်ႈႁဵတ်းသလွင်ႈႁႃႉ တီႈၼၼ်ႈ ပိူၼ်ႈမုင်းလင်ၶႃးၵျွင်းႁႃႉ တီႈၼၼ်ႈ ဢဝ်ငိုၼ်းၵႂႃႇလူႇမႅၼ်ႈၼေႃႈ။ ၶႂ်ႈဢဝ်ငိုၼ်းၵႂႃႇလူႇ ၵႂႃႇသိုဝ်ႉၶွင်ဢၼ်လူႇႁႃႉ။ ဢမ်ႇၸႂ်ႈႁဵတ်းတူဝ်ငိုၼ်းၼႆ ၵျွင်းပိူၼ်ႈမီး ၵျွင်းပိူၼ်ႈလဵပ်ႈလွႆးႁၢင်ႈလီၼႃႇ ၵႂႃႇလူႇတီႈ ၼႂ်းပၢင်ၽြႃးပဵၼ်ၸဝ်ႈၵေႃးတမ မီးၶႃႈၼႃႇ လူႇငိုၼ်းလူႇတွင်းၼႃႇ။ တႄႇဝႃႈ သိုဝ်ႈသိုဝ်ႈၶႃႈၼႃႇ ပဵၼ်ယၢင်ႇၼႃႇ ၶႃႈဝႃႈၼႆ ၽႂ်ၸင်းၵေႃႈၸင်းၶႃႈၼႃႇ သႃႇသၼႃႇၼႆႉၶႃႈၼႃႇ။ ၵမ်းၼႆႉ သုတ်းၵေႃႈ ယွၼ်းၽၢၵ်ႇထိုင်ပီႈၼွင်ႉ ၽူႈမီးၼမ်ႉၸႂ် ထၢင်ႇဝႃႈ ၶႂ်ႈၸွႆႈမိုဝ်း ၶႂ်ႈပၼ်ဢဵၼ်ပၼ်ႁႅင်း ၶႂ်ႈၸွႆႈမိုဝ်း တင်းပွတ်းႁွင်ႇႁဝ်းၶႃႈၵေႃႈ မၼ်းမီးယူႇလၢႆတီႈၶႃႈ တီႈတေၸွႆႈမိုဝ်း တီႈတေသူင်ႇမိုဝ်းပၼ်ၶႃႈၼေႃႈ။ ဢၼ်တၢင်းသုတ်းၵေႃႈ သူင်ႇမႃးပၼ်ၸၢႆးဝၼ်းၶႃႈ။ ပီႈၸၢႆးဝၼ်းႁဝ်းၶႃႈ ႁပ်ႉတွၼ်ႈယူႇၶႃႈၼေႃႈ။ ပီႈၸၢႆးဝၼ်းႁဝ်းၶႃႈ ႁပ်ႉတွၼ်ႈယူႇ တႃႇတေသူင်ႇမိုဝ်း ပိူၼ်ႈမႃးသူင်ႇမႃးတၢင်းၶႃႈၶႃႈၼႆႉ မၼ်းမီးလၢႆတေႃႇၶႃႈ ပေႃးလၢႆမဵဝ်း လၢႆတေႃႇလၢႆမဵဝ်း ၼၼ်ႉထႅဝ်ၶႃႈၼေႃႈ။ ၶႃႈ တီႈပီႈၸၢႆးဝၼ်းႁဝ်းၶႃႈႁိုဝ်ၼႆၵေႃႈ မၼ်းတေငၢႆႈဢိတ်း တႃႇတေထိုင်မိုဝ်းပီႈၼွင်ႉပွတ်းႁွင်ႇႁဝ်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉပွတ်းႁွင်ႇႁဝ်း ၵူႈဝၢၼ်ႈၵူႈၸႄႈၵူႈမိူင်းၼႆႉ တီႈပဵၼ်ပၢင်တိုၵ်းယူႇၼၼ်ႉ ႁႂ်ႈလွတ်ႈၽေးၶိၼ်ၵူႈၵေႃႉ ဝႃႈၼုမ်ႇယႂ်ႇႁုင်းတၢႆတင်းသဵင်ႈ တီႈလူႉႁၢႆတၢႆၵႂႃႇ ၸိူဝ်းၼၼ်ႉၵေႃႈ ၼႅင်ႈၸႂ်ၸွမ်းၶႃႈၼေႃႈ ၼႅင်ႈၸႂ်ၸွမ်းပၢင်တိုၵ်း ဢမ်ႇလႆႈႁူႉသင် သူၸဝ်ႈယိုဝ်းၵၼ်ၵေႃႈ ယိုဝ်းၵၼ်ၼႃႇ မၼ်းၸိုဝ်ႈလွႆၼႃႇ ဝႃႈသိုဝ်ႈသိုဝ်ႈ သိုၵ်းလွႆ သိုၵ်းၵူဝ်းၵၢင်ႉ ပေႃးသူလႆႈႁၼ်ၶၢဝ်ႇလႆႈသူတ်းၼႆႉ ပေႃးသူတိုၵ်းၵၼ် ၵေႃႈတိုၵ်းၼႂ်းတပ်ႉမၢၼ်ႈ ၼႃႇ ၵေႃႈတိုၵ်းတၢင်းၼွၵ်ႈၶႃႈၼႃႇ ယႃႇပေၶဝ်ႈဝၢၼ်ႈၶဝ်ႈၵျွင်းၶႃႈၼေႃႈ။ ပေႃးသူၶဝ်ႈဝၢၼ်ႈၶဝ်ႈၵျွင်း ဢဝ်မၢၼ်ႈၶဝ်ယိုဝ်း မၼ်းပဵၼ်ၸိူင်ႉၼႆၶႃႈ။ မၼ်းၸိုဝ်ႈ ယိုဝ်းၶဝ်ႈၼႂ်းဝၢၼ်ႈၼႂ်းၵျွင်းၼၼ်ႉ မၼ်းၵျွၵ်ႉမႄးၼႆႉ တူၺ်းၶႃႈလႄႈ မၼ်းၽႂ်ၼႃႇတႄႉၶႃႈ။ သူတိုၵ်းၵၼ်ယိုဝ်းၵၼ်ၼႆႉ သူၶႂ်ႈဝႃႈၼႂ်းမိူင်းဢၼ်ဝႃႈၼၼ်ႉ သူၶႂ်ႈႁဵတ်းတႃႇၽႂ် တႃႇဝၢၼ်ႈမိူင်းၵေႃႈဢမ်ႇၸႂ်ႈ တႃႇသိုၵ်းသိူဝ် တႃႇသူၵေႃႈဢမ်ႇၸႂ်ႈ တႃႇလုၵ်ႈမေးသူတင်းၼၼ်ႉၼႃႇ မႂ်းႁဵတ်းတူၺ်းၼႆႉၼႃႇ တႃႇလုၵ်ႈမေးသူၵူၺ်း။ ၵွပ်ႈၼႆလႄႈ ဝၢၼ်ႈမိူင်းတႆးႁဝ်း ပွတ်းႁွင်ႇႁဝ်းၶႃႈ ႁႂ်ႈလႆႈၵတ်းယဵၼ်ဝႆးဝႆး ႁႂ်ႈလႆႈသိုၵ်းၼႂ်းလွႆသဵင်ႈတၢႆသဵင်ႈၶႃႈၼႃႇ။ သိုၵ်းလွႆၸိူဝ်းၼၼ်ႉ သိုၵ်းၵူဝ်းၵၢင်ႉၸိူဝ်းၼၼ်ႉ ဢမ်ႇၸႂ်ႈမိူင်းၶဝ်ၶႃႈ။ ၶဝ်ဝႃႈ သိုၵ်းသိုၵ်းၶႃႈၼႃႇ။ သိုၵ်းယၶႅင်ႇၵေႃႈ ဢမ်ႇၸႂ်ႈမိူင်းၶဝ်မႃးယူႇၼၼ်ႉ၊ သိုၵ်းယၶႅင်ႇၵေႃႈယဝ်ႉ သိုၵ်းၶၢင်ၵေႃႈယဝ်ႉ တၢႆႁဵတ်းသဵင်ႈၶႃႈၼႃႇ။ ၶႃႈသူးတွင်းပၼ်ၸိူင်ႉၼႆၵေႃႈ ဝႃႈသိုၵ်းၼႂ်းလွႆၼႃႇ တၢႆႁဵတ်းသဵင်ႈၵေႃႈ လီမိူၼ်ၵၼ်ၼႃႇ။ ပေႃးတၢႆႁဵတ်းသဵင်ႈ ႁဝ်းၶႃႈပဵၼ်တႆးလႄႈ ၶိုၼ်ႈယူႇငၢႆႈငၢႆႈၶႃႈၼေႃႈ။ မႂ်ႇသုင်ၶႃႈ၊ မႂ်ႇသုင်ၵူႈၵေႃႉ ၶမ်ႈၶိုၼ်းၼႆႉ ၼွၼ်းလပ်းၽၼ်လီၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။